ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ပဵၼ်ၵူၼ်းတိုဝ်းၵမ်တြႃးၼႆႉ ပူၼ်ႉတုၵ်ႉၶလႆႈတႄႉ ႁေႃးဝႆႉမိူဝ်ႈဝၼ်းထီႉ 5 လိူၼ်ဢွၵ်ႇထူဝ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈဢၼတ်ႉတဝိပတ်ႉသၼႃႇၽႃႇဝၼႃႇ ႁၼ်ယွတ်ႈထမ်းဢၼတ်ႉတၼႆႉၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပယဝ်ႉဝႆႉတေႃႇသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်လႂ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်း ထူၺ်ႈသႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈသႂ်ၶဝ်ႈယၢဝ်းယၢဝ်း ထူၺ်ႈသႂ်ဢွၵ်ႇယၢဝ်းယၢဝ်း ထူၺ်ႈသႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈသႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ တွင်းၵိူတ်ႇပဵၼ်တၢႆၼႆႉ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ် သိုဝ်ႈၸႂ်ႈႁၼ်တၢင်းဝူၼ်ႉ သိုဝ်ႈၸႂ်ႈႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇသီႇဢူဝ်ႇတေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဝႃႈႁဝ်းဢုပ်ႉပိူင်ႇၽွင်းငမ်း သီႇသင်လႆႈၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ် ၵိူင်းမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း၊ လႅၵ်ႈလၢႆႈမႃးယူႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း၊ ဢမ်ႇၶႂ်ႈထဝ်ႈၵေႃႈထဝ်ႈမႃး၊ ဢမ်ႇၶႂ်ႈပဵၼ်ၵေႃႈပဵၼ်မႃးၼႆ၊ ဢမ်ႇၶႂ်ႈတၢႆၵေႃႈတေလႆႈတၢႆၼႆ။ လႄႈ ၵွပ်ႈၼၼ်လႄႈ ႁဝ်းတိုၼ်ႇလႆႈယဝ်ႉ။ ပေႃးဢမ်ႇတိုၼ်ႇၼႆၵေႃႈ ႁဝ်းတေလႆႈလပ်းလႆႈ ႁဝ်းတေလႆႈဝွတ်ႇယူႇ တေႃႇၸူဝ်ႈသုတ်းပၢၼ် ဢမ်ႇႁူႉၵႃႈထႅင်ႈၼႃႇ။ ပေႃးဢမ်ႇမီးမၢၵ်ႇတႃဝိၸႃႇၼႆၵေႃႈ မိူၼ်ၼင်ႇၵူၼ်းဝွတ်ႇ ဢမ်ႇႁူႉဝႃႈတေၵႂႃႇတၢင်းလႂ် ဢမ်ႇႁူႉဝႃႈတေႁဵတ်းႁိုဝ် ၵိူတ်ႇမႃးယဝ်ႉ။ သမ်ႉတေႁဵတ်းႁိုဝ်တေႃႇ ၵိူတ်ႇမႃးၼႂ်းၽဝၸႃႇပၢၼ်ၼႆႉၼႆႉ သမ်ႉၵႆႉပဵၼ်သင် ၵိူတ်ႇမႃးပိူဝ်ႈသင် ၵိူတ်ႇမႃးသမ်ႉလူဝ်ႇႁႃဢၼ်လႂ် ၵိူတ်ႇမႃးယဝ်ႉၵေႃႈ သမ်ႉလႆႈႁဵတ်းႁိုဝ်လႄႈ ၼႂ်းၽဝၸၢတ်ႈၼႆႉလႄႈ ၸၢတ်ႈၼႃႈၼၼ်ႉ တေလႆႈပူၼ်ႉတၢင်းတုၵ်ႉၶ တေဢမ်ႇလႆႈတုၵ်ႉၶထႅင်ႈ။ ၸင်ႇဝႃႈ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉ ဢၼ်ဝႃႈ ၽႂ်ဢမ်ႇၶႂ်ႈပူၼ်ႉတၢင်းတုၵ်ႉၶၼႆႉ ဢမ်ႇမီးၵေႃႉ။ ၽႂ်ၵေႃႈ ၶႂ်ႈပူၼ်ႉတၢင်းတုၵ်ႉၶသဵင်ႈသဵင်ႈ။ ဝေႇလႃႇပူၼ်ႉတၢင်းတုၵ်ႉၶၼႆႉ မၼ်းမီးသွင်ပိူင်။ ပူၼ်ႉတုၵ်ႉၶၼႂ်းလေႃးၵႃႉၼႆႉ ပိူင်ၼိုင်ႈ၊ ပူၼ်ႉတုၵ်ႉၶၼႂ်းလေႃးၵုတ်ႉတရႃႇၼႆႉ ပိူင်ၼိုင်ႈ။ ပူၼ်ႉတၢင်းတုၵ်ႉၶၼႂ်းလေႃးၵႃႉၼႆႉ မၼ်းသုတ်း မၼ်းပူၼ်ႉတႄႉ မၼ်းပူၼ်ႉၸူဝ်ႈၵဵပ်းၸူဝ်ႈၵမ်း ႁိုင်ၼႄႇ ယၢဝ်းၼႄႇ ၼၢၼ်းၼႄႇ ပႆႇထူပ်း ၵူၺ်းၵႃႈ မၼ်းပူၼ်ႉလႆႈတၢင်းတုၵ်ႉၶတႄႉ။ ၵမ်းၼႆႉ မၼ်းမိူၼ်ၼင်ႇ ယွၵ်ႇလႄႈ မၼ်းမိူၼ်ၼင်ႇ မႃးယႃးၵူၼ်းၼႃႇ မၼ်းမိူၼ်ၼင်ႇ ဢၼ်ထၢမ်းတႃ ၼၼ်ႉပွင်ႇဝႃႈ မၼ်းဢမ်ႇၸႂ်ႈပူၼ်ႉတၢင်းတုၵ်ႉၶတႄႉ။ တုၵ်ႉၶၼႂ်းလေႃးၵၼႆႉ မီး ၶတ်းၸႂ်ႁဵတ်းႁႂ်ႈမီး။ ထၢင်ႇဝႃႈ ပေႃးမီးယဝ်ႉၵေႃႈ တေပူၼ်ႉတၢင်းတုၵ်ႉၶ ဢမ်ႇလႆႈ ၶတ်းၸႂ်ႁဵတ်းႁႂ်ႈလႆႈ ပေႃးလႆႈယဝ်ႉၼႆၵေႃႈ ဝူၼ်ႉဝႃႈ မၼ်းတေပူၼ်ႉတၢင်းတုၵ်ႉၶ။ ၵူၺ်းၵႃႈ မၼ်းပဵၼ်ၼႂ်းရူႇပထမ်းၼႆႉၼႃႇ ၼႂ်းလေႃးၵၼႆႉ လႆႈဝႃႈ မၼ်းဢမ်ႇၸႂ်ႈဝႃႈ ပူၼ်ႉတၢင်းတုၵ်ႉၶတႄႉ။ လႆႈမႃးယဝ်ႉ မၢၵ်ႈမီးမႃးယဝ်ႉ တဵမ်ထူၼ်ႈမႃးယဝ်ႉ ၸွင်ႇမၼ်းၶျၢမ်းသႃႇဢဝ်ႁႃႉၼႆ ၸွင်ႇမၼ်းၵတ်းယဵၼ်ဢဝ်ႁႃႉ ၸွင်ႇၸႂ်ၼႆႉသိူဝ်းဢဝ်ႁႃႉၼႆ ႁူႉဝႃႈမၼ်းဢမ်ႇသိူဝ်း။ ပေႃးလႆႈမႃးပဵၼ်မႃးၼႆၵေႃႈ ပဵၼ်ၵႂႃႇပိူင်ၼိုင်ႈ။ ပိူၼ်ႈဢၢပ်ႈပဵၼ်ၶုၼ် ပဵၼ်ၸဝ်ႈ ပဵၼ်ၸွမ်ၼႆၵေႃႈ မိူဝ်ႈပဵၼ်ၵူၼ်းယူဝ်းယူဝ်း ထမ်ႇမတႃႇၵေႃႈ တႄႉၵေႃႈ မၼ်းၵေႃႈပဵၼ်ႁင်းမၼ်းၸိူင်ႉၼၼ်။ ထိုင်တီႈလႆႈပဵၼ်ၸွမ် ပဵၼ်ၸဝ်ႈ ပဵၼ်ၶုၼ်မႃးယဝ်ႉၼႆၵေႃႈ သမ်ႉပဵၼ်ၵႂႃႇထႅင်ႈပိူင်။ ၼႃႈတီႈပုၼ်ႈၽွၼ်းၵေႃႈ သမ်ႉၼမ်ၶိုၼ်ႈထႅင်ႈ ပေႃးပဵၼ်ယႂ်ႇမႃးၵေႃႈ ၼႆႉ ပေႃးလဵဝ်ၼႂ်းလေႃးၵဝႃႈၼႆႉ မၼ်းပူၼ်ႉတုၵ်ႉၶတႄႉ မၼ်းပၼ်ႇၵႂႃႇပၼ်ႇမႃး တူဝ်တႄႉ လႆႈႁပ်ႉပူၺ် သုၶၸူဝ်ႈၵႅပ်ႉၸူဝ်ႈၶၢဝ်း ၼၼ်ႉႁွင်ႉဝႃႈ မၼ်းပဵၼ်သုၶတီႈဢၼ်ၵႅပ်ႉဢၼ်ပွမ်။ မၼ်းၸႂ်ႈပဵၼ်သုၶတီႈထႃႇဝရ မၼ်ႈၵိုမ်းလႆႈ။ ၼႂ်းၽြႃးပဵၼ်ၸဝ်ႈၵေႃႈ ႁႃမႃးၼႆႉ ဢမ်ႇႁူႉၵႃႈႁိုဝ်။ တၢင်းမူၼ်ႈတၢင်းပျေႃႇ ဢၼ်ယူႇၼႂ်းဝၢၼ်ႈၼႂ်းမိူင်း ယူႇၼႂ်းႁေႃၼႂ်းဝၢင်းၼၼ်ႉ မၼ်းပျေႃႇမၼ်းမူၼ်ႈၵႃႈႁိုဝ် ဢၼ်ဝႃႈၼၼ်ႉ ဢၼ်လႂ်ၵေႃႈ တဵမ်တဵမ်ထူၼ်ႈထူၼ်ႈ။ ယၢမ်ႈပဵၼ်ၶုၼ်ၽီမႃး ယၢမ်ႈပဵၼ်ၶုၼ်ၼႃႇၵႃးမႃး သမ်ႉဢိမ်ႇၼင်ႇၵဝ်ႇ။ ပျေႃႇၵႂႃႇပျေႃႇမႃးၵေႃႈ သမ်ႉဢိမ်ႇၼင်ႇၵဝ်ႇ။ ဢၼ်ဢိမ်ႇၼၼ်ႉ ၸိူဝ်းလႃႇၼႆႉ ပေႃးတူၺ်းၼႆႉ ပေႃးမိူၼ်ၼင်ႇ ဢၼ်ပျေႃႇမူၼ်ႈသိူဝ်း မဵဝ်းၶုၼ် ပျေႃႇၶုၼ်မူၼ်ႈၶုၼ်သိူဝ်း မဵဝ်းၶုၼ်ၽီ မဵဝ်းၶုၼ်ၵူၼ်း မဵဝ်းၶုၼ်ၼႃႇၵႃးၶဝ်ၼၼ်ႉ ပျေႃႇမူၼ်ႈသိူဝ်း ၼႂ်းလေႃးၵၼႆႉ ပေႃးမိူၼ်ၼင်ႇမိူင်းၼႃးလၢႆးဝႃႈ မၼ်းပဵၼ်ဢၼ်ယွၵ်ႇဢၼ်လႅၼ်ပႅတ်ႈဝႆႉၼႆႉ မၼ်းဢမ်ႇၸႂ်ႈပဵၼ်လွင်ႈတႄႉ မၼ်းဢွၼ်ႁႂ်ႈပူၼ်ႉတၢင်းတုၵ်ႉၶလႆႈတႄႉ မၼ်းသမ်ႉတေလႆႈၵႅတ်ႇၶႄႁႄႉဝႆႉ လွင်ႈတၢင်း တီႈဢၼ်မၼ်းမီးဝႆႉၼၼ်ႉ မၼ်းသမ်ႉပူၼ်ႉလႆႈတၢင်းထဝ်ႈတၢင်းပဵၼ်တၢင်းတၢႆ။ ၵွပ်ႈပိူဝ်ႈၼၼ် ပဵၼ်ၶုၼ်မဵဝ်းႁိုဝ်ၵေႃႈ ပေႃးဢမ်ႇပူၼ်ႉလွင်ႈတၢင်းၵိူတ်ႇတၢင်းထဝ်ႈတၢင်းပဵၼ်တၢင်းတၢႆ ပဵၼ်ၶုၼ်ၽီၵေႃႈလီ ၶုၼ်သၢင်ၵေႃႈလီ ၶုၼ်ၵူၼ်းၵေႃႈလီ ၶုၼ်ၼႃႇၵႃးၵေႃႈလီ ပေႃးယင်းဢမ်ႇပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ တေလႆႈဝႃႈပူၼ်ႉတၢင်းတုၵ်ႉၶတႄႉႁႃႉၼႆ မၼ်းဢမ်ႇပူၼ်ႉ မၼ်းဢမ်ႇပူၼ်ႉလႆႈတၢင်းတုၵ်ႉၶ။ ယႃႇမၼ်းမိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း မိူဝ်ႈဢွၼ်တၢင်းၼႆႉ ပေႃႈမၼ်းၸဝ်ႈ ဢွၵ်ႇဝူတ်ႈၵႂႃႇယဝ်ႉ ဢွၵ်ႇဝူတ်ႈပဵၼ်ၸဝ်ႈ ယႃႇသေႇယႃႇႁၢၼ်း ယူႇၼႂ်းၽင်ႇၼမ်ႉ မၼ်းၵေႃႈသမ်ႉယႂ်ႇမႃး ၵႃႈသုင်မႃးလႄႈ သမ်ႉပဵၼ်ၶုၼ်မိူင်း ဢုပ်ႉဝၢၼ်ႈဢုပ်ႉမိူင်း။ ပေႃႈမၼ်းတႄႉၵေႃႈ ၵွပ်ႈပိူဝ်ႈဢိမ်ႇၼႃႇ ဢမ်ႇၶႂ်ႈဢုပ်ႉဝၢၼ်ႈဢုပ်ႉမိူင်းလႄႈ ဢွၵ်ႇဝူတ်ႈ ပဵၼ်ယႃႇသေႇယႃႇႁၢၼ်း ယဝ်ႉၵေႃႈ ဢၢပ်ႈပၼ် ၵေႃႉပဵၼ်လုၵ်ႈ သိုပ်ႇပွင်ႁဵတ်းၵၢၼ်ၵႂႃႇ ၼႂ်းၵၢၼ်ၸိူဝ်ႉၶိူဝ်း ၼႂ်းၵၢၼ်ဝၢၼ်ႈမိူင်း ႁႂ်ႈလုမ်းလႃးၵႂႃႇ။ ၵူၺ်းၵႃႈ ႁိုင်ႁိုင် ၼိုင်ႈပွၵ်ႈၵႂႃႇ 1 လိူၼ်ၼႆႉ 1 ဝူင်ႈ 2 ဝူင်ႈၼႆႉ 2 လိူၼ် 3 လိူၼ်ၼႆႉ မၼ်းၵႆႉၵႂႃႇႁႃ တေႁႃၵႂႃႇဝႆႈ ပေႃႈမၼ်းသေသေဝႃႈ။ ၵူၺ်းၵႃႈ မီးဝၼ်းၼိုင်ႈ ပေႃးဝႃႈမၼ်းတိုၵ်ႉတေၵႂႃႇတေႁၼ်ယဝ်ႉၼႆၸိုင် တေမီးၶုၼ်ၼႃႇၵႃးၼႆႉ ၶိုၼ်ႈမႃးဝႆႈပေႃႈမၼ်း။ ပေႃႈၵေႃႈ သမ်ႉမီးပဵၼ်ၵူၼ်းမီးသိၼ်။ ၵေႃႈၼႆ ပေႃးဝႆႈယဝ်ႉၵေႃႈ မၼ်းၵေႃႈ မႃးဢုပ်ႇဢူဝ်းၵၼ်။ ယဝ်ႉၵေႃႈ လူင်းမိူဝ်းၶိုၼ်း။ ၵေႃႈၼႆ မၼ်းၸင်ႇတေထၢမ်ဝႃႈ ၼၼ်ႉပဵၼ်မဵဝ်းႁိုဝ်ၶႃႈ၊ ပဵၼ်ၶုၼ်သင်ၶႃႈၼၼ်ႉ ဝႆႈသႃထိုင်။ ဢူဝ်ႈ လူဝ်ႇငဝ်ႈပိုင်းမၼ်းတႄႉၵေႃႈ တၵ်းလီတၵ်းႁၢႆႉ တီႈၸဝ်ႈပေႃႈမၼ်း ဢၼ်ပဵၼ်ယႃႇသေႇၼၼ်ႉ။ ဢေႃႈ ၼၼ်ႉပဵၼ်ၶုၼ်ၼႃႇၵႃး ၸဝ်ႈၶုၼ်လုၵ်ႈဢိူၺ်း ၼႆဝႃႈ။ ဢီႈသင်လႄႈ မၼ်းပဵၼ်လႆႈၶႃႈၼေႃႈ ၼႆဝႃႈ။ ၵွပ်ႈဝႃႈ ၸီးၸိမ်ႇ ၵူၼ်းႁဝ်းၼႆႉၵေႃႈ ဢမ်ႇပႆႇၶိုတ်းၶဝ်ဢႃႈ၊ ပေႃးမိူၼ်ၼင်ႇၶုၼ်ၽီဝႃႈ ၶုၼ်ၼၵႃးၼၼ်ႉၵေႃႈ တၢင်းပျေႃႇတၢင်းမူၼ်ႈ ၼႂ်းမိူင်းၼၵႃးၼၼ်ႉ။ ၵွပ်ႈပိူဝ်ႈၼၼ်လႄႈ တင်ႈတႄႇၼၼ်ႉမႃးၼႆႉ ပေႃးမၼ်းပွၵ်ႈမႃးႁဵတ်းၵုသူဝ်ႇတၢင်းလီ ပွၵ်ႈမႃးဝၢၼ်ႈမႃးမိူင်းၼႆႉၵေႃႈ လူႇလူႇတၢၼ်းတၢၼ်းဝႃႈ ၼႂ်းဝၢၼ်ႈၼႂ်းမိူင်း ၽတူၶဝ်ႈ ၽတူဢွၵ်ႇ တၢင်းဢွၵ်ႇတၢင်းႁွင်ႇ တၢင်းႁွင်ႇတၢင်းၸၢၼ်းၼၼ်ႉ ၽႂ်မႃးတၢင်းလႂ်ၵေႃႈ ၵူၼ်းၵႃႉၵူၼ်းၶၢႆ ၵူၼ်းၽၢၼ် ၵူၼ်းသင်ၼၼ်ႉလႄႈ ပၼ်လူႇလူႇတၢၼ်းတၢၼ်း မိူၼ်ၸဝ်ႈယသေႉယႁၢၼ်းၶဝ်ၸိူဝ်းၼႆႉ ယဝ်ႉၵေႃႈ သူးတွင်းဝႃႈ ဢေႃႈ ပေႃးၶႃႈၵိူတ်ႇမႃး ၽဝၸၢတ်ႈတၢင်းၼႃႈၼႆႉ ဢၼ်ၶႃႈလႆႈလူႇ လႆႈမီးသိၼ် လႆႈၵမ်သိၼ် လႆႈသင် လႆႈလူႇလႆႈတၢၼ်း တင်းမူတ်းတင်းသဵင်ႈၼႆႉ ၶိုဝ်းၶႃႈလႆႈမိူဝ်းၵိူတ်ႇၶိုၼ်းတီႈ ၶႂ်ႈမိူဝ်းၵိူတ်ႇတီႈမိူင်းၼၵႃးဝႃႈ ၶႂ်ႈၵႂႃႇပဵၼ်ၶုၼ်ၼၵႃးဝႃႈ ၼႆ မိူဝ်ႈၽြႃးပဵၼ်ၸဝ်ႈ တိုၵ်ႉပဵၼ်ၼေႃႇဢလွင်းၼႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ ထိုင်မၼ်းတၢႆၵေႃႈ ၵႂႃႇၵိူတ်ႇပဵၼ်ၶုၼ်ၼၵႃးတႄႉ မၼ်းၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယူႇၼႂ်းမိူင်းၼၵႃးၶဝ်ၼႃႇ။ ၵေႃႈလႆႈပျေႃႇၵႂႃႇပျေႃႇမႃး သမ်ႉဢိမ်ႇၼင်ႇၵဝ်ႇဢႃႈ။ ပေႃးဢိမ်ႇမႃးယဝ်ႉၼႆၶႃႈ တေလႆႈႁဵတ်းႁိုဝ် တီႈမၼ်းဢမ်ႇႁႃလႆႈၼႆႉ မိူင်းမၵ်ႉမိူင်းၽူဝ်ႇ မိူင်းၼိပ်ႉပၢၼ်ႇၼႆႉ ပေႃးဢမ်ႇပဵၼ်ၵူၼ်းၼႆႉ မၼ်းဢမ်ႇႁႃလႆႈဝႃႈ။ လိူဝ်သေၼၼ်ႉၼႆႉ တၢင်းမူၼ်ႈတၢင်းပျေႃႇၼႆႉ မီးၵူႈၸိူဝ်ႉၵူႈလွင်ႈဝႃႈ။ ၵူၺ်းၵႃႈ ဢၼ်မၼ်းဢမ်ႇႁဵတ်းလႆႈၼႆႉ တႃႇတေလႆႈမၵ်ႉလႆႈၽူဝ်ႇၼႆႉၵေႃႈ ဝႃႈဢမ်ႇႁဵတ်းလႆႈ ၼႂ်းမိူင်းၼၵႃးၼၼ်ႉၵေႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းသမ်ႉၶႂ်ႈပွၵ်ႈၶိုၼ်းမႃးပဵၼ်ၵူၼ်းၶိုၼ်းဝႃႈၵမ်းၼၼ်ႉ။ ပေႃးပဵၼ်ၵူၼ်းၼႆႉ တႃႇတေႁႃတြႃး တႃႇတေလႆႈပဵၼ်ရႁၢၼ်း ပဵၼ်ၽြႃးပဵၼ်ၸဝ်ႈ တႃႇတေလႆႈမၵ်ႉလႆႈၽူဝ်ႇၼႆႉ မၼ်းတေလႆႈၼၼ်ႉၼႃႇ။ ပေႃးပဵၼ်ၼၼ်ၼႆၵေႃႈ ပေႃးထိုင်ဝၼ်းသိၼ် 15 ၶမ်ႈမႃးၼႆၵေႃႈ မၼ်းၵေႃႈၶိုၼ်ႈမႃး မႃးၵမ်သိၼ် ႁဵတ်းတီႈၼႆႈသေသေ ၵေႃႈလႆႈထိုင်ဝၼ်းၼိုင်ႈမႃးၼႆၵေႃႈ ၼၵႃးၼၼ်ႉၵေႃႈ ႁဵတ်းမိူၼ်ၵဝ်ႇဢႃႈ ၶိုၼ်ႈမႃး မႃးၶူတ်းၶူၺ်ႇဝႆႉ ဢဝ်ႁူဝ်မၼ်းလူင်း ၼင်ႈသမႃႇထိ မိူၼ်ႁဝ်းၼင်ႈၼႆႉ ယူႇၼႂ်းငဝ်းမႆႉ။ မၼ်းတင်ႈၸႂ်ဝႆႉဝႃႈ သင်ဝႃႈမီးၽႂ်ၵေႃႈယဝ်ႉဝႃႈ ၽဵင်ႇၼႂ်းမိူင်းၼၵႃး မၼ်းႁဵတ်းလႆႈ မၼ်းႁဵတ်းလႆႈဝႃႈ မိူင်းၼၵႃး မၼ်းၵတ်းယဵၼ်ဝႃႈ ၵမ်းၸုမ်းၼိုင်ႈမႃး ၸုမ်းၼိုင်ႈမႃး မၼ်းမီးမိူဝ်ႈလိုဝ်ႈမိူဝ်ႈႁိူဝ်ႉဝႃႈ။ ပေႃးပဵၼ်ၼၼ် မၼ်းၵေႃႈဢိမ်ႇၼႆလႄႈ ၶိုၼ်ႈမႃး ပေႃးဝႃႈဝၼ်း 15 ၶမ်ႈမႃးၼႆၵေႃႈ ၶိုၼ်ႈမႃး မႃးၵမ်သိၼ်ဝႃႈ။ မႃးၵမ်သိၼ် ဢုပူဝ်းသထ သိၼ်ပႅတ်ႇ။ ပေႃးမႃးၵမ်သိၼ်ယဝ်ႉၼႆၵေႃႈ မၼ်းၵေႃႈၼွၼ်းၶူတ်းၶူၺ်ႇဝႆႉ သင်ဝႃႈ ဝၼ်းမိူဝ်ႈၼႆႉ ၵဝ်ၸုၼ်ႉမူတ်းမူတ်းသဵင်ႈသဵင်ႈယဝ်ႉ ၵဝ်တေဢမ်ႇႁဵတ်းႁၢႆႉထႅင်ႈၽႂ်ဢႃႈ။ သင်ဝႃႈပိူၼ်ႈမႃးပေႃႉမႃးဝုပ်ႉမႃးတီ မႃးဢဝ်ၵဝ်တၢႆၵေႃႈ ၵဝ်ၵေႃႈတေႁႂ်ႈပိူၼ်ႈႁဵတ်းဢႃႈ၊ ၵဝ်တေဢမ်ႇႁဵတ်းႁၢႆႉၶဝ်၊ ၵဝ်တေဢမ်ႇၽိတ်းလႃးလႃး ၼႂ်းသိၼ်ၼိုင်ႈ တေႃႇထိုင်သိၼ်ၶေႃႈပႅတ်ႇၼႆႉ။ ပႃႇၼႃႇတိပႃႇတႃႇ တိုၼ်းတေဢမ်ႇဢဝ်ဢသၢၵ်ႈပိူၼ်ႈ ပိူင်လူင်မၼ်းၼႃႇ။ လၵ်းၵၢၼ်ၼႆႉ မၼ်းမီးၽုင်းတၶူဝ်းၼေႃႈ၊ ပေႃးပိူၼ်ႈမႃးႁဵတ်းပၼ်မၼ်းၼႆၵေႃႈ မၼ်းႁဵတ်းပၼ်တၢႆလႆႈၵမ်းလဵဝ် ၶုၼ်ၼၵႃးၼႃႇ။ ၵေႃႈလႆႈ ပေႃးပဵၼ်ၼၼ်ၼႆၵေႃႈ ယူႇငဝ်ႈမႆႉၵမ်သိၼ်မႃး။ ၵေႃႈလႆႈ ပုင်ႇမူးသိူဝ်းၶဝ်ၼႆႉ မီးယူႇ 10 ၵေႃႉ၊ ၶဝ်ၵေႃႈလႄႇၵႂႃႇႁႃတူဝ်ထိူၼ်ႇ သမ်ႉၵႅၼ်ႇၼႃႇ သမ်ႉၵႂႃႇႁႃမိူဝ်ႈလိူၼ်မူၼ်းၼၼ်ႉၼႃႇ။ မိူဝ်ႈလိူၼ် 15 ၶမ်ႈ လိူၼ်မူၼ်း မၼ်းမီးလိူၼ်ၵပ်းလိူၼ်မူၼ်းၼၼ်ႉၼႃႇ ၵူၼ်းႁႃ ၽူႈမူးသိူဝ်း ၵူၼ်းလႃႉထိူၼ်ႇၶဝ်ၼၼ်ႉ ၶဝ်ဢမ်ႇႁူႉဝၼ်းသိၼ်ဝၼ်းထမ်းယဝ်ႉဢႃႈ။ မႃးဢဝ် 10 ၵေႃႉဝႃႈ။ ၵေႃႈလႆႈ ပေႃးမႃး 10 ၵေႃႉၼႆႉ မႃးႁၼ်ၶုၼ်ၼၵႃးၶူၺ်ႇဝႆႉဝႃႈ။ ၸႂ်ႈပႃႈဝႃႈ ဝၼ်းမိူဝ်ႈၼႆႉ ႁဝ်းမိူဝ်းႁႃတူဝ်ထိူၼ်ႇၵေႃႈ ၵေႃႉလႂ်ၵေႃႈဢမ်ႇလႆႈ ၵေႃႉဢီႈတူဝ်။ ဢၼ်ၼႆႉမၼ်းပဵၼ်လၢပ်ႈႁဝ်းဝႃႈ ငူးလူင်တူဝ်ၼႆႉ ၶဝ်ဝႃႈပဵၼ်ငူးလူင်။ ၼင်မၼ်းၼႆႉ ႁဝ်းႁၢင်ႈလီၼႃႇ ငဝ်းမၼ်းၶႅမ်ႉၼႃႇ။ ႁဝ်းဢဝ်မိူဝ်းပႃႇလႄႈ ဢဝ်မိူဝ်းတၢၵ်ႇ ဢဝ်မိူဝ်းၶၢႆ ဢဝ်ၶႅမ်ႉမၼ်းၼႆႉ။ ပိူၼ်ႈဢဝ်ႁဵတ်းထူင်ႁဵတ်းသင်ၼႆ ႁဵတ်းၵပ်းႁဵတ်းၽၼ်းမီးၵေႃႈၶႅမ်ႉဢႃႈ။ ၼင်မၼ်းၼၼ်ႉ ၼိူဝ်ႉမၼ်းၵေႃႈ ႁဝ်းႁဵတ်းႁႅင်ႈဝႆႉ။ ပေႃးမိူဝ်ႈလႂ်ႁဝ်းဢမ်ႇမီးၽၵ်းမီးသင်မႃး ႁဝ်းဢွၵ်ႇလႃႉထိူၼ်ႇမႃးၼႆၵေႃႈ ႁဝ်းတေလႆႈပဵၼ်တၢင်းၵိၼ်ႁဝ်းၼႆဝႃႈ။ ၶဝ်တူၵ်းလူင်းၵၼ်ၸိူင်ႉၼၼ်ၼႆၵေႃႈ ဢဝ်မႆႉၶွၼ်ႉဢဝ်သင် မိူဝ်းၽတ်ႉဝႃႈ မိူဝ်းၽတ်ႉ ၼၵႃးၼႃႇ။ ၵေႃႈၼႆ ပေႃးဝႃႈၼၵႃးလႆႈယိၼ်းသဵင်ၶဝ်မႃးယဝ်ႉၼႆၵေႃႈ မၼ်းၵေႃႈဢဝ်ႁူဝ်မၼ်းဢွၵ်ႇမႃး မႃးတူၺ်းၶဝ်ဝႃႈ။ မၼ်းၵေႃႈဢမ်ႇႁဵတ်းႁင်းၶဝ် မၼ်းၵေႃႈမီးၵတိသဵတ်ႈၸႃႇၼႃႇ တင်ႈဢထိထၢၼ်ႇ ၶဝ်ႁဵတ်းႁၢႆႉပၼ်ၵဝ် ၵဝ်တေဢမ်ႇႁဵတ်းႁင်းၶဝ်ၼႆဝႃႈ။ ပေႃးပဵၼ်ၼၼ်ၵေႃႈ ဢဝ်ႁူဝ်ၶဝ်ႈၵႂႃႇထႅင်ႈ ၵမ်းၼၼ်ႉၵေႃႈ ၶဝ်ၵေႃႈမတ်ႉမၼ်းလီလီ ၽတ်ႉၵႂႃႇၽတ်ႉမႃး ဢၼ်ယူႇၼႂ်းတွင်ႉၼႂ်းသႆႈမၼ်း ပဵၼ်ဢၼ်မၼ်းလႆႈၵိၼ်ယၢင်ႇဝႆႉၼႆႉ ဢွၵ်ႇသဵင်ႈသဵင်ႈဝႃႈ။ ပိုၼ်းမၼ်းၵေႃႈ ၶႂ်ႈမိူၼ် မိူဝ်ႈပၢၼ်ၽြႃးပဵၼ်ၸဝ်ႈ ပဵၼ်ပုရိသ ပုရိသ တီႈသီလပႃႇရမီႇ တႄႉၵူၺ်းၼႃႇ ၼႆႉသမ်ႉပဵၼ်ထၢင်ႇ ဝတ်ႉထုၼိုင်ႈ။ ႁဵတ်းၸိူင်ႉၼႆၵေႃႈ မၼ်းၶၢၼ်ၸႂ်ဝႃႈ ၼႂ်းတၢင်းတုၵ်ႉၶ ဢိတ်းၼိုင်ႈၼႃႇ။ ၽတ်းယဝ်ႉၽတ်း ထၢင်ႇႁဵတ်းၸိူင်ႉၵေႃႈ ဢမ်ႇပႄႇၸႂ်ၶဝ်ဢႃႈ၊ မၼ်းၵေႃႈ ဢမ်ႇတွပ်ႇတူဝ်ႈၶဝ် ဢမ်ႇႁဵတ်းဢမ်ႇႁၢႆႉဢမ်ႇသင်သႂ်ႇၶဝ်ဢႃႈ။ ထမ်ႇမတႃႇမၼ်းၼႆႉ မၼ်းတေလႆႈတွပ်ႇတူဝ်ႈၼႃႇ၊ မၼ်းတေလႆႈၶူႇ ထုၵ်ႇလီၶူႇ ထုၵ်ႇလီၶူႇ မၼ်းၵေႃႈ မီးဢထိထၢၼ်ႇၼၼ်ႉၼႃႇ။ တၢႆၵေႃႈ ပွႆႇမၼ်းၼႃႇ။ ၵဝ်ႁၵ်ႉဢၼ်ၼႃႇလိူဝ်ပိူၼ်ႈၼႆႉ သိၼ်ၵဝ်ၼႆႉ ၵဝ်ႁၵ်ႉလိူဝ်ပိူၼ်ႈ တူဝ်ၵဝ်ၼႆႉ ဢမ်ႇၵႃးႁိုဝ် ႁႂ်ႈတၢႆၵေႃႈ တိူင်းမၼ်းၼႃႇ။ ၵေႃႈၼႆ ၶဝ်ၵေႃႈ ဝႅၵ်ႇၵၼ်မႃး တူဝ်မၼ်းၼႆႉ မၼ်းယၢဝ်းမၼ်းယႂ်ႇၼႃႇဝႃႈ။ ၶဝ်ၵေႃႈ ဢွၼ်ၵၼ်ဝႅၵ်ႇမႃးၼႆႉ ပဵၼ်ထႅဝ်ပဵၼ်ယႂ်းဝႆႉၼၼ်ႉၵႃႈ။ ၵေႃႈၼႆ ၸိူင်ႉၼႆ မီးၵူၼ်းၵႃႉဝူဝ်း မၼ်းၵေႃႈ မီးဝူဝ်းမီးလေႃႉ မီးယူႇမွၵ်ႈၵႃႈ ႁူၵ်းၸဵတ်းလမ်း ၵဝ်ႈလမ်း 10 လမ်းၼႆႉ မၼ်းၵေႃႈမႃး မၼ်းမႃးႁၼ်သႂ်ႇ ပေႃးမႃးထူပ်းသႂ်ႇဢဝ်ၼႆႉ မၼ်းလီလူၼႃႇဝႃႈ။ မၼ်းဝႃႈ ဢေႃႈ ပဵၼ်ၶုၼ်ၼၵႃးလူးၼႆၼႆႉ တီႈဢၼ်ၼႆႉ ၶဝ်မႃးႁဵတ်း မၼ်းပေႃးတၼ်းလႆႈတၼ်းလိူဝ်လႃႇၼႆဝႃႈ။ ပေႃးပဵၼ်ၼၼ် မၼ်းၵႂႃႇတုမ်ႉတၵ်ႉၶဝ်ဝႃႈ သူတေဢဝ်ၵႂႃႇလႂ်ၼႆ ႁဝ်းတေဢဝ်ၵႂႃႇႁႅမ်မႃးၼႆ တၶႃႈ။ မၼ်းၵေႃႈဝႃႈ ပေႃးပဵၼ်ၼၼ်ၼႆ ၵဝ်တေယွၼ်းသိုဝ်ႉဢဝ်ဢမ်ႇလႆႈႁႃႉ ၼႆဝႃႈ။ မိူဝ်ႈတေပၼ်သင်လႃႇ မိူဝ်ႈတေသိုဝ်ႉၼႆ တေဢဝ်သင်ပၼ်။ လေႃႉၵဝ်တင်းသဵင်ႈၼႆႉ ၵဝ်တေဢၢပ်ႈပၼ်သူၼႆ ႁႂ်ႈသူပွႆႇၼႆဝႃႈ။ သူပွႆႇ ပွႆႇငူးၼႆႉ ႁႂ်ႈပွႆႇၼၵႃးတူဝ်ၼႆႉၼႆ။ ၶဝ်ၵေႃႈလႆႈဝႃႈ ဢဝ်ဝႆႉၼႃႇ။ တိုၼ်းလေႃႉတိုၼ်းသင် ၶဝ်လႆႈလေႃႉတူဝ် မၼ်းပေႃးလႆႈဢဝ်ၼႆၵေႃႈ မၼ်းၵေႃႈပွႆႇ ပေႃးပွႆႇငူးၵႂႃႇ ငူးၵေႃႈႁၼ်မႃးတူၺ်းမၼ်းၶိုၼ်း ယဝ်ႉၵေႃႈပွၵ်ႈၵႂႃႇ မၼ်းၵေႃႈတွင်းဝႆႉလီ။ ၵေႃႈၼႆ ၸင်ႇလႆႈမႃး လႆႈမႃးႁွင်ႉမႃးႁႃမၼ်းၼႃႇ မၼ်းၸင်ႇလႆႈမႃးၽၢၼ်ႇပဵၼ်ၶုၼ်ၼၵႃး။ ၵဝ်ၼႆႉပဵၼ်ၶုၼ်ၼၵႃး ဢၼ်တီႈမိူဝ်းၸွႆႈၶဝ်ၼၼ်ႉ။ ပေႃးဝႃႈၼၼ်ၼႆ မိူဝ်းၼႆႉပဵၼ်ပေႃႈၵေႃႉၼိုင်ႈဢႃႈ မိူဝ်းၼႆႉမီးၵုၼ်ႇၵျေးၸူးတေႃႇၵဝ်ၼႃႇ။ သင်ဝႃႈဢမ်ႇမီးမိူဝ်းၸွႆႈၵဝ်ၼႆ ဢူၺ်းၵေႃႉ ဢမ်ႇမီးဢူၺ်းၵေႃႉလီၸွႆႈၵဝ်ၼႆၵေႃႈ ၵဝ်တေတၢႆဝႆႉယဝ်ႉ။ ၵေႃႈဝႃႈၼၼ်လႄႈ ၵဝ်တေပၼ်ၵျေးၸူးမိူဝ်းၼႆဝႃႈ။ ပေႃးၼၼ်ၵေႃႈ ဢွၼ်မၼ်းၵႂႃႇမိူင်းၼၵႃးဝႃႈ။ ၼႆႉ ဢွၼ်မၼ်းၵႂႃႇမိူင်းၼၵႃး ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၶဝ်ႈၵႂႃႇ ပေႃးဝႃႈၶဝ်ႈၵႂႃႇၵေႃႈ ၼၢင်းၸုမ်းဢွၼ်ႇၸုမ်းလဵၵ်ႉၵေႃႈ မႃးမူတ်းဢႃႈ။ ဢမ်ႇလႆႈဝႃႈယၢပ်ႇသင်ဢႃႈဝႃႈ။ ပေႃးမိူဝ်းၼႆၵေႃႈ ပေႃးႁၼ်ၸဝ်ႈၶုၼ်ၶဝ်မႃးယဝ်ႉၼႆၵေႃႈ မႃးလုမ်းလႃးတဵမ်တဵမ်ထူၼ်ႈထူၼ်ႈဝႃႈ။ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆ ပေႃးမိူၼ်ၼင်ႇၶုၼ်ဢႃႈ ဝႆႉမိူၼ်ၼင်ႇလုၵ်ႈၸၢႆးၶုၼ်ႁေႃၶမ်းၶဝ်ဢႃႈ တင်းမူၼ်ႈတင်းပျေႃႇမၼ်းၼႃႇ။ ၵေႃႈၼႆ ပေႃးတဵမ်ထူၼ်ႈပီၼိုင်ႈမႃးယဝ်ႉၼႆ ဢိမ်ႇၼင်ႇၵဝ်ႇဢႃႈ။ မၼ်းၸင်ႇလႆႈထၢမ်ဝႃႈ ဢေႃႈ ၶုၼ်ၼၵႃး မိူဝ်ႈလဵဝ်တႄႉ ၵျေးၸိမ်ႇၼႆႉ မီးပေႃးတၢၼ်ႇၼႆႉတၢၼ်ႇလိူဝ် ၶႅမ်ႉပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ၽုင်းတၶူဝ်းၸဝ်ႈၵေႃႈ ပေႃးမီးယႂ်ႇပေႃးတၢၼ်ႇၼႆႉၼႆႉ ႁဵတ်းသင်ၼႆ ၶဝ်ႁဵတ်းတၢၼ်ႇၸဝ်ႈႁဝ်း ပေႃးတၢၼ်ႇၼၼ်ႉၼၼ်ႉ ႁဵတ်းသင်ပေႃးဢမ်ႇႁဵတ်းႁၢႆႉၶဝ်သေဢိတ်းၼႆဝႃႈ။ ၵွပ်ႈပိူဝ်ႈသင်လႃႇ မၼ်းမီးလွင်ႈတၢင်းသင်လႃႇၼႆဝႃႈ မၼ်းၶႂ်ႈထၢမ်တူၺ်းဝႃႈ။ ဢီႈတႄႉ ၽုင်းတၶူဝ်းမၼ်းၼႆႉ မၼ်းၶႂ်ႈဢဝ်ၶဝ်တၢႆၵမ်းၼႆႉၼႃႇ။ ပေႃးမိူၼ်ၼင်ႇၶုၼ်ၽီၼၼ်ႉၼႃႇ ၶုၼ်ၼၵႃးၼၼ်ႉ တင်းမူၼ်ႈတင်းပျေႃႇတင်းသိူဝ်းလႄႈသင် ဢႃႇၼႃႇဢမ်ႇၼၢတ်ႈ လွင်ႈလၢၵ်ႈလၢၵ်ႈၸိူဝ်းၼၼ်ႉ မၼ်းႁဵတ်းပိူၼ်ႈလႆႈ။ ၵွပ်ႈပိူဝ်ႈဝႃႈ ၵဝ်မီးသိၼ်ၼႆႉ ၸဝ်ႈႁဝ်းဢဝ်သိၼ်ၼႆႉ ယွၼ်ႉပိူဝ်ႈသင်ၼႆ သမ်ႉႁဵတ်းလႃႇ သိၼ်ၼၼ်ႉ ၵွပ်ႈပိူဝ်ႈသင်သမ်ႉႁဵတ်းၼႆဝႃႈ။ ၵွပ်ႈပိူဝ်ႈၶႂ်ႈပဵၼ်သင် မီးလွင်ႈတၢင်းယိူင်းဢၢၼ်းသင်ဝႃႈ ၶႂ်ႈပဵၼ်ၵူၼ်းၼၼ်ႉၼႃႇၼႆဝႃႈ။ ၵွပ်ႈပိူဝ်ႈၶႂ်ႈပဵၼ်ၵူၼ်းၼႆဝႃႈၼႆ။ ဢွၼ်တၢင်းၼႆႉပဵၼ်ၵူၼ်း သမ်ႉၶႂ်ႈပဵၼ်ၶုၼ်ၼၵႃး။ ထိုင်တီႈပဵၼ်ၶုၼ်ၼၵႃးယဝ်ႉၼႆ သမ်ႉၶႂ်ႈၶိုၼ်းၵိူတ်ႇပဵၼ်ၵူၼ်းၶိုၼ်းဝႃႈ။ ၵွပ်ႈပိူဝ်ႈဝႃႈ ၵူၼ်းၼႆႉ မၼ်းၸၢင်ႈတိုဝ်းၵမ် တႃႇတေလႆႈတြႃးလႆႈၼႃႇ တႃႇတေလႆႈမၵ်ႉလႆႈၽူဝ်ႇၼႆႉ ပေႃးဢမ်ႇပဵၼ်ၵူၼ်းၼႆႉ ဢမ်ႇႁဵတ်းလႆႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႂ်ႈၵိူတ်ႇပဵၼ်ၵူၼ်းၶိုၼ်းၼႆဝႃႈ။ ပေႃးပဵၼ်ၵူၼ်းၼႆႉ မၼ်းတႃႇတေၵႂႃႇသဵၼ်ႈတၢင်းၼိပ်ႉပၢၼ်ႇ တႃႇတေပူၼ်ႉတၢင်းတုၵ်ႉၶတႄႉၼႆႉ ပူၼ်ႉလႆႈတႄႉၼႆဝႃႈ။ ဢၼ်ၼႆႉတႄႉ ၵျေးၸိမ်ႇၼႆႉ မၼ်းပျေႃႇမၼ်းမူၼ်ႈ ၵူႈၸိူဝ်ႉၵူႈလွင်ႈသေတႃႉၼႆၵေႃႈ ၵူၺ်းၵႃႈ မၼ်းဢမ်ႇလႆႈမၵ်ႉလႆႈၽူဝ်ႇဢႃႈ၊ ဢမ်ႇၸၢင်ႈလႆႈမၵ်ႉလႆႈၽူဝ်ႇဢႃႈ။ ၵွပ်ႈပိူဝ်ႈၼၼ်ၼႆႉ ၵဝ်ၶႂ်ႈၸၢင်ႈတိုဝ်းၵမ်သိၼ်ပုၼ်ႈတႃႇ ၶိုၼ်းတီႈၵႂႃႇၵိူတ်ႇၶိုၼ်းပဵၼ်ၵူၼ်းၼႆႉ ၵဝ်မီးလွင်ႈတၢင်းသူးတွင်းၸိူင်ႉၼႆဝႆႉ။ ဝႃႈၸိူင်ႉၼႆတီႈ ဢူၺ်းၵေႃႉဢၼ်ၸွႆႈမၼ်းၼၼ်ႉဝႃႈ ပေႃႈၵႃႉၼၼ်ႉ ဢလူဝ်း ဝႃႈၸိူင်ႉၼႆ မၼ်းၵေႃႈၵိူတ်ႇသင်ႇဝေႇၵ။ ဢေႃႈ တီႈဢူၵ်းၸႃႇၸဝ်ႈႁဝ်းလႆႈမႃးၼႆႉ လႆႈမႃးယွၼ်ႉသင်ၼႆဝႃႈ။ ပိူၼ်ႈၽၢၼ်ႇသၢင်ႇပၼ်ႁႃႉ လႆႈဢမူၺ်ႇမႃးႁႃႉ ယွၼ်ႉပိူဝ်ႈသင်လႄႈလႆႈမႃး။ ၵဝ်ၵေႃႈလႆႈလူႇလႆႈတၢၼ်းၼၼ်ႉၼႃႇ။ မိူဝ်ႈၵဝ်ပဵၼ်ၶုၼ်ႁေႃၶမ်းၵေႃႉၼႆႉၵေႃႉၼႆႉ ၵဝ်လႆႈလူႇလႆႈတၢၼ်းၼႂ်းၶၢဝ်းတၢင်းတင်းႁိုင် ၵဝ်လႆႈလူႇၵဝ်တၢၼ်းမိူဝ်ႈလႂ်ၼႆၵေႃႈ ၵဝ်ယိူင်းၸူးထိုင်ဝႃႈ ၶႂ်ႈမႃးပဵၼ်ၶုၼ်ၼၵႃးၶိုၼ်းၼႆ။ လႄႈၵွပ်ႈပိူဝ်ႈၼၼ်ၼႃႇ ယူႇလႂ်ဢၼ်လႂ်ၵေႃႈ တဵမ်တဵမ်ထူၼ်ႈထူၼ်ႈ ၵွပ်ႈပိူဝ်ႈၵဝ်ႁဵတ်းဝႆႉၼင်ႇၵဝ်ႇ။ ပေႃးၸိူင်ႉၼၼ်ၼႆ မၼ်းဢိမ်ႇၼႃႇဝႃႈ ဢေႃႈ တီႈတႄႉၵဝ်မႃးပျေႃႇၶွင်ပိူၼ်ႈၵူၺ်းလူးၼႆ။ ၸိူဝ်းတီႈၶုၼ်ၼၵႃး ယင်းၶႂ်ႈပဵၼ်ၵူၼ်းၼႆႉ ဢၼ်ၵဝ်ပဵၼ်ၵူၼ်းတင်းၵေႃႉ ၵဝ်သမ်ႉၼႆႉမႃးယူႇမဝ်းၸွမ်းၼႂ်းဢႃႇယုင်ႇၵႃႇမၵုင်ႇၼႆႉ။ တေယူႇၸရိူဝ်ႇၸရၢႆႇၸိူင်ႉၼႆ မၼ်းတေထူးသင်လႃႇၼႆ ၼႆၵေႃႈ လူဝ်ႇပွၵ်ႈၶိုၼ်းမိူဝ်းၶိုၼ်းၼေႃႈၼႆ ၼႆဝႃႈၼႂ်းၸႂ်ၼႆႉၼႃႇ။ ၸင်ႇလႆႈဢမ်ႇလႃး ၶုၼ်ၼႃႇၵႃးဝႃႈ ဢေႃႈ ၶုၼ်ၼႃႇၵႃးဢေႃႈ ၼႆဝႃႈ ပေႃးၼၼ်ၵေႃႈ ၵဝ်ၶႂ်ႈပွၵ်ႈမိူဝ်းၶိုၼ်းယဝ်ႉဝႃႈ ၼႆဝႃႈ။ ႁဵတ်းသင်လႃႇ ၼႆဝႃႈ၊ ႁဵတ်းသင်ၶႂ်ႈပွၵ်ႈမိူဝ်းဢမ်ႇပျေႃႇႁႃႉ ၼႆဝႃႈ၊ ၶဝ်လုမ်းလႃးမိူဝ်းဢမ်ႇလီႁႃႉ၊ မၼ်းမီးလွင်ႈတၢင်းယၢပ်ႇၽိုတ်ႇသင် ၼႆဝႃႈ။ မၼ်းၵေႃႈထၢမ်ၵူႈၸိူဝ်ႉၵူႈလွင်ႈ။ မၼ်းၸႂ်ႈၸိူင်ႉၼၼ်ၶႃႈ ၼႆဝႃႈ၊ လုမ်းလႃးလီၵူႈၸိူဝ်ႉၵူႈလွင်ႈ၊ လွင်ႈယူႇလွင်ႈသဝ်း လွင်ႈၵႂႃႇလွင်ႈပႆၼႆႉ တဵမ်ထူၼ်ႈမႃး တဵမ်ထူၼ်ႈဢႃႈ၊ ဢမ်ႇမီးဢၼ်တႅၵ်ႈဢႃႈ။ တႃႇတေႁၼ်ၼႃႈလမ်ၼႃႈၵမ်ႇ တၢင်းၼႃႈပဵၼ်မဵဝ်း တၢင်းလင်ပဵၼ်မဵဝ်း ၵေႃႈမၼ်းဢမ်ႇမီးၼၼ်ႉၼႃႇ။ လွင်ႈတၢင်းၶဝ်ယုမ်ႇယမ်ၼႆႉ လွင်ႈတၢင်းၶဝ်လုမ်းလႃးမၼ်းၼႃႇ မၼ်းၶႅမ်ႉထူၼ်ႈၼႃႇဝႃႈ။ ႁဵတ်းသင်လႃႇ မၼ်းပျေႃႇႁႃႉ မၼ်းၸႂ်ႈၸိူင်ႉၼၼ် ၵဝ်ဢိမ်ႇဢိူဝ်ႈၼႆ ၵဝ်ၵိူတ်ႇသင်ႇဝေႇၵတြႃးမိူဝ်းၼႆဝႃႈ။ တွၼ်ႈၼၼ်ႉ ၶုၼ်ၼႃႇၵႃးတင်းၵေႃႉၼႆႉ ပျေႃႇမူၼ်ႈပေႃးတၢၼ်ႇၼႆႉ တၢၼ်ႇလိူဝ်ဝႃႈ ၶႂ်ႈၵိူတ်ႇၶိုၼ်းပဵၼ်ၵူၼ်းၼၼ်ႉဝႃႈၼႆ ၵဝ်သမ်ႉပဵၼ်ၵူၼ်းယူႇ သမ်ႉတေမႃးယူႇၼႂ်းဢႃႇယုၵမ်ႇမၵုင်ႇၼႆ မႃးပျေႃႇၸွမ်းၼႆတႄႉ တေၵႂႃႇသၢင်ႇထုၵ်ႇၼႆဝႃႈ။ ၵဝ်ၶႂ်ႈပဵၼ်ယသေႉမိူဝ်းၼႆဝႃႈ ဢဝ်ၵဝ်ၵႂႃႇလႄႈ ပေႃးပဵၼ်ၼၼ်ၵေႃႈ မၼ်းၵေႃႈဢဝ်မိူဝ်း ၶုၼ်ၼႃႇၵႃးၼၼ်ႉ ဢဝ်ၶိူင်ႈယသေႉ လူႇတၢၼ်းပၼ်မၼ်းၼႆၵေႃႈ မၼ်းၵေႃႈၵႂႃႇၸၢင်ႈတိုဝ်းၵမ်တြႃး မိူဝ်ႈၼၼ်ႉၵေႃႈ လႆႈဢၽိၺ်ႇၺႃႇၼႆၵေႃႈ လႆႈဝိၼ်ၼိူဝ်ဢႃႇၵၢတ်ႇၵၢင်ႁၢဝ်လႆႈ လႆႈသၢၼ်ႇသမႃႇဝၢတ်ႈၼႆႉ ပေႃးလႆႈသၢၼ်ႇသမႃႇဝၢတ်ႈမႃး မႃးတီႈမိူင်းပႃႇရႃႇၼသီႇ ၸွႆႈမႃးတီႈမိူင်းပႃႇရႃႇၼသီႇ ၵေႃႈလႆႈၶုၼ်ႁေႃၶမ်းႁၼ်တူဝ်ၼႆႉ ႁဵတ်းတၵႃႇ လဵင်ႉလူလုမ်းလႃး မၼ်းတေၶႆႈလွင်ႈတၢင်းတီႈၶုၼ်ၼႃႇၵႃး ၼႆႉ မၼ်းလႆႈၵႂႃႇႁွတ်ႈတီႈမိူင်းၼၵႃးမႃးလႄႈ ဢေႃႈ တၢင်းမူၼ်ႈတၢင်းပျေႃႇၶုၼ်ၼၵႃး ဢၼ်ဝႃႈၼၼ်ႉ မိူင်းၵူၼ်းႁဝ်းၼႆႉ ယင်းဢမ်ႇၶိုတ်းၵႂႃႇၼႃႇ။ ပေႃးတၢၼ်ႇမိူၼ်ၼင်ႇမိူင်းၽီဢႃႈ တၢင်းယူႇတၢင်းသဝ်း တၢင်းမူၼ်ႈတၢင်းပျေႃႇၼႆႉ ဢႃႇယုၵမ်ႇမၵုင်ႇၼႆႉ တၢၼ်ႇၼၼ်ႉတၢၼ်ႇလိူဝ်ၼႆႉၵေႃႈ ၽူႈလီၵူၼ်းမျၢတ်ႈဢၼ်ဝႃႈၼၼ်ႉ မၼ်းယွင်ႇၸွမ်းၼႂ်းဢႃႇယုၵမ်ႇမၵုင်ႇ မၼ်းပျေႃႇတၢၼ်ႇၼၼ်ႉသေတႃႉၼႆၵေႃႈ မၼ်းပဵၼ်ၸူဝ်ႈၵႅပ်ႉၸူဝ်ႈၶၢဝ်းၼႆႉ ၵမ်းလိုၼ်းသုတ်းမၼ်းၵေႃႈ မၼ်းတေယဝ်ႉတီႈသုတ်းတီႈသဵင်ႈ။ ၵွပ်ႈပိူဝ်ႈၼၼ်လႄႈ ၵဝ်ၼႆႉၵႂႃႇႁွတ်ႈၵႂႃႇၸွတ်ႇ ၶုၼ်ၼႃႇၵႃးၼႆႉ ဢွၼ်ၵဝ်ၵႂႃႇတၢင်းၼႆႉတၢင်းၼႃႈ ပဵၼ်ၸိူင်ႉၼၼ် မိူင်းၼႆႉမီးဢၼ်ၼႆႉ မီးၵႅဝ်ႈမီးသႅင်ၼႆႉ မၼ်းၵေႃႈဝႃႈၵူႈၸိူဝ်ႉၵူႈလွင်ႈ မၼ်းယၢဝ်းၼႆၵေႃႈ ၵေႃႈလီဝႃႈ ၼႃႈပၢၵ်ႇမၼ်းၵေႃႈ လီၵႂႃႇပဵၼ် ႁႃႈႁူၵ်းၸဵတ်းဝၢင်ၼၼ်ႉၵေႃႈ ပဵၼ် 10 ဝၢင်ပုၼ်ႉၼႃႇ။ ဢၼ်လွင်ႈတၢင်းယသေႉ ယွင်ႈဝႃႈၼႂ်းမိူင်းၼၵႃး ပေႃးမိူၼ်မိူင်းၽီဢၼ်ဝႃႈၼၼ်ႉ မိူင်းၵူၼ်းႁဝ်းၼႆႉ မၼ်းၶိုၼ်ႈဢိတ်းဝႃႈ မီးတႄႉဝႃႈ မိူင်းၼၵႃးၼႆႉ ပဵၼ်ၶုၼ်ၽီၶဝ် မၼ်းယူႇၼႂ်းသၢႆမၢႆၶွင် ၸၼ်ႉၸတုမႁႃႇရႃႇၸိၵၼႃႇ ၼႂ်းမိူင်းၼၵႃးၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၸဝ်ႈႁဝ်းၵေႃႈ ယႃႇပေယူႇလူင်တူဝ်လိုမ်းၶိင်း ယႃႇပေယူႇၸရိူဝ်ႇၸရႃႇ။ ထၢင်ႇဝႃႈပဵၼ်ၶုၼ်ဢုမ်ႉၼႂ်းၵုၼ်ၸုမ်ႇတူႇတီႇပျေႃႇၼႆသေတႃႉၵေႃႈ ယႃႇပေလူင်တူဝ်လိုမ်းၶိင်းၼႆဝႃႈ။ တွၼ်ႈၼၼ်ႉ ၶုၼ်ၼၵႃးလူင်ၼႆႉ မၼ်းပေႃးဢုမ်ႉၼႂ်းမိူင်းၼၵႃး မၼ်းမူတ်းသဵင်ႈသဵင်ႈ တၢၼ်ႇၼၼ်ႉၼႆၵေႃႈ မၼ်းယင်းၸၢင်ႈတိုဝ်းၵမ်သိၼ် ပုၼ်ႈတႃႇတေၶိုၼ်းမႃးၵိူတ်ႇမႃးပဵၼ်ၵူၼ်းၼေႃႈၼႆ။ ၶႂ်ႈဝႃႈၸိူင်ႉၼႆ ၶုၼ်ႁဝ်းဝူတ်ႈၼႆ မၼ်းၵေႃႈဢမ်ႇဝႃႈၼၼ်ၵေႃႈ ၶုၼ်ႁဝ်းဢဝ်သိၼ်ဢဝ်ထမ်းၼႆ မၼ်းၵေႃႈဢမ်ႇဝႃႈၼၼ်ၵေႃႈ မၼ်းၶႂ်ႈဝႃႈၵိူဝ်ႉၵိူဝ်ႉ ၶႂ်ႈတိူၼ်းသတိၼၼ်ႉၼႃႇ။ ၵႆႉဝႃႈၵႆႉႁေႃးသေႇသေႇၼႆၵေႃႈ ၵမ်းၼႆႉၵေႃႈ ၶုၼ်မိူင်းၵေႃႈ ဢလူဝ်း ၵေႃႈတေယူႇၸရိူဝ်ႇၸရႃႇၼႆ ႁဵတ်းၸိူင်ႉၼႆၵေႃႈ တေဢမ်ႇပဵၼ်ဢႃႈ။ ဢၼ်လႂ်ၵေႃႈ ထုၵ်ႇလီႁဵတ်းၵေႃႈ လူဝ်ႇႁဵတ်းဝႆႉဢႃႈၼႆ မၼ်းၵေႃႈတေလီဝၢႆးသေၼၼ်ႉမႃးၼႆၵေႃႈ ဢၢပ်ႈဝၢၼ်ႈဢၢပ်ႈမိူင်းပၼ် လုၵ်ႈပၼ်လၢင်းမၼ်းၼႆၵေႃႈ မၼ်းၵေႃႈသမ်ႉၶိုၼ်းမႃးၸၢင်ႈတိုဝ်းၵမ်တြႃးၼၼ်ႉၵေႃႈ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉ ၵွပ်ႈပိူဝ်ႈၶဝ်ၸဝ်ႈပဵၼ်မီးပႃႇရမီႇၼႃႇ တႃႇတေလႆႈမၵ်ႉလႆႈၽူဝ်ႇတႄႉ မၼ်းဢမ်ႇလႆႈ လိူဝ်သေဝႃႈလႆႈသၢၼ်ႇသမႃႇပၢတ်ႈပဵၼ်သၢမ်ၼၼ်ႉၼႃႇ။ ၵွပ်ႈပိူဝ်ႈလူဝ်ႇလႆႈပဵၼ်ၽြႃးပဵၼ်ၸဝ်ႈ ၵွပ်ႈပိူဝ်ႈတေလႆႈပဵၼ်မႁႃႇသႃႇဝၵ ဢၵရသႃႇဝၵ ပဵၼ်ၵူႈသၢင်ႈပႃႇရမီႇၽြႃးပဵၼ်ၸဝ်ႈႁဝ်း။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈဝၢႆးသေၼၼ်ႉမႃး ၸင်ႇလႆႈၶွတ်ႇၸၢတ်ႈၼႃႇ။ ဢၼ်တီႈပဵၼ်ပေႃႈယသေႉဢွၼ်တၢင်း တၢင်းမိူဝ်ႈၼၼ်ႉၼႆႉ သမ်ႉမႃးပဵၼ်ၽႂ် သမ်ႉမႃးၶိုၼ်းမႃးပဵၼ်ပေႃႈမိူဝ်ႈလဵဝ်ၶိုၼ်းဝႃႈ။ ဢၼ်တီႈပေႃႈၵႃႉဢွၼ်တၢင်းၼၼ်ႉၼႆႉ သမ်ႉမႃးပဵၼ်ၽႂ်ၼႆႉ သမ်ႉမႃးပဵၼ်ၸဝ်ႈၵတ်ႉသပဝႃႈ။ ၼႆႉ ဢၼ်ပဵၼ်ၶုၼ်မိူင်းဝၼ်းၼၼ်ႉလူး သမ်ႉမႃးပဵၼ်ၽႂ်ၼႆႉ သမ်ႉမႃးပဵၼ်ၸဝ်ႈဢႃႇၼၼ်ႇတႃႇ။ သမ်ႉၶိုၼ်းၶႆႇၸၢၼ်ႇၼႆႉ ၶိုၼ်းတင်းမူတ်းတင်းပုၵ်ႉတင်းသဵင်ႈ။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈဢဝ်ဝုတ်ႉထုလွင်ႈသႃႇသၼႃႇသႃႇသေႇ ၽြႃးပဵၼ်ၸဝ်ႈႁဝ်း ယင်းတိုၵ်ႉပဵၼ်ၼေႃႇဢလွင်းၼၼ်ႉ လွင်ႈတၢင်းမူၼ်ႈတၢင်းပျေႃႇတၢင်းသိူဝ်းၼၼ်ႉ မူၼ်ႈၼႂ်းလူၵ်ႈလေႃးၵၼႆႉသင် မိူင်းၽီလႄႈသင် မိူင်းသၢင်လႄႈသင် မိူင်းၼၵႃးလူင်ၼၼ်ႉလႄႈသင်ၼႆႉ မၼ်းပဵၼ်ဢၼ်ပျေႃႇဢၼ်မူၼ်ႈ ၸူဝ်ႈၵႅပ်ႉၸူဝ်ႈၶၢဝ်း။ တွၼ်ႈၶုၼ်ၼၵႃးၼႆႉ ပိူၼ်ႈယင်းၶႂ်ႈပဵၼ်ၵူၼ်းၼၼ်ႉၼႃႇ။ ဢၼ်ႁဝ်းပဵၼ်ၵူၼ်းတင်းၵေႃႉၼႆႉၼႆႉ ႁဝ်းၵေႃႈလူဝ်ႇလႆႈၶတ်းၸႂ် တႃႇတေပူၼ်ႉလွင်ႈတၢင်းတုၵ်ႉၶတႄႉ။ တုၵ်ႉၶ ဢၼ်တီႈႁဝ်းႁၼ်ယူႇၼၼ်ႉ မၼ်းပဵၼ်ၼႂ်းလေႃးၵ တီႈဢၼ်ၵူၼ်းႁႃၵၼ်ၼႆႉ။ ၵူၺ်းၵႃႈ တုၵ်ႉၶ တီႈဢၼ်ပူၼ်ႉတႄႉတႄႉၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ တႃႇတေပူၼ်ႉလွင်ႈတၢင်းတုၵ်ႉၶ ၵွပ်ႈပိူဝ်ႈဝႃႈ ႁဝ်းၵိူတ်ႇမႃးပဵၼ်ၵူၼ်းယဝ်ႉၼႆၵေႃႈ ႁဝ်းသမ်ႉတေၶႂ်ႈပဵၼ်သင် ႁဝ်းသမ်ႉတေလႆႈႁဵတ်းသင် သမ်ႉပုၼ်ႈၽွၼ်းႁဝ်းၼႆႉ သမ်ႉတေႁဵတ်းသင် တၢင်းယိူင်းဢၢၼ်းႁဝ်းၼၼ်ႉ မီးသင်ၽွင်ႈ ႁႂ်ႈပူၼ်ႉတၢင်းတုၵ်ႉၶ ထိုင်သုၶတႄႉႁႃႉၼႆ။ ပေႃးၶႂ်ႈပူၼ်ႉတၢင်းတုၵ်ႉၶ ထိုင်သုၶတႄႉၼႆၵေႃႈ လိူဝ်သေသဵၼ်ႈတၢင်းၼိပ်ႉပၢၼ်ႇ တီႈၽြႃးပဵၼ်ၸဝ်ႈသင်ႇသွၼ်ဝႆႉ။ ဢမ်ႇၸႂ်ႈဝႃႈ ၼင်ႈၵမ်းလဵဝ် တေလႆႈၼိပ်ႉပၢၼ်ႇၵမ်းလဵဝ် ဢမ်ႇၸႂ်ႈ။ တီႈၵေႇသုတ်းမၼ်းၼႆၵေႃႈ ႁဝ်းပိၵ်ႉဢပႄႇသီႇပုင်ႇၼႆႉလႆႈၼႆၵေႃႈ ႁႃတီႈဝႃႈမၼ်းဢမ်ႇမီးယဝ်ႉ။ ဢမ်ႇလူဝ်ႇဝႃႈထိုင် ပဵၼ်ဢရထမႃႇ ဢရထၽူဝ်ႇတိူဝ်ႉ၊ ဢမ်ႇလူဝ်ႇလႆႈမီးလွင်ႈတၢင်းယိူင်းဢၢၼ်းထိုင်ၵၼ်ၼၼ်ႉတိူဝ်ႉ။ ဢယေးယႂ်ႇလမ်ႇလွင်ႈမၼ်းတႄႉ ႁဝ်းပိၵ်ႉဢပႄႇသီႇပုင်ႇၼႆႉ ဢဝ်တၢင်းၵွၼ်ႇ။ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼႆႉ ပွႆႇပႅတ်ႈဢဝ်တၢင်း။ ပေႃးပဵၼ်ၼၼ်ၼႆၵေႃႈ ႁဝ်းၵေႃႈတေလႆႈပူၼ်ႉမိူင်းတုၵ်ႉၶတႄႉၼၼ်ႉ။ ၼႂ်းတုၵ်ႉၵတိပုင်ႇဢၼ်ဝႃႈၼၼ်ႉ သတ်းတိရိတ်ႉသၢၼ်ႇ ပဵတႃႇ ဢသုရၵၢႆ ၼႃးရၢႆးၼႆႉ ႁွင်ႉဝႃႈပဵၼ်တုၵ်ႉၵတိပုင်ႇ ဢပႄႇသီႇၽုမ်ႇမိၼႃႇ။ ၵူၺ်းၵႃႈ ၼႂ်းၽဝၸၢတ်ႈပၢၼ်ၼႆႉ မၼ်းမီးၵၢမ်ႇယၢင်ႇၼႆႉ ႁဝ်းတေလႆႈႁပ်ႉသဵင်ႈသဵင်ႈၼၼ်ႉၼႃႇ။ မၢင်ပွၵ်ႈ ၵၢမ်ႇမၢင်ၸိူဝ်ႉမၢင်မဵဝ်းၵေႃႈ မၼ်းပႆႇသူင်ႇ မၼ်းမိူၼ်ၸိူင်ႉလႃႇ ၵၢမ်ႇမၢင်မဵဝ်း ႁဝ်းၵႂႃႇၽိတ်းဢုပတ်ႉတေႇမိူင်းထႆးၼႆႉလႄႈ ၵူၺ်းၵႃႈ ႁဝ်းသမ်ႉမႃးယူႇမိူင်းမၢၼ်ႈ ပိူၼ်ႈၸင်ႇႁၼ်ပၼ်ဢပျၢတ်ႈတၢင်းၽိတ်းႁဝ်းၼင်ႇၵဝ်ႇ။ ပဵၼ်ၸိူင်ႉၼၼ် ၵၢမ်ႇမၢင်ဢၼ်ၼႆႉ မၼ်းသူင်ႇလႆႈ ၵၢမ်ႇမၢင်ဢၼ်ၼႆႉ ယူႇလႄႈၵေႃႈ သူင်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးတၢႆၼႂ်းၽဝၸၢတ်ႈပၢၼ်ၼႆႉၵႂႃႇၼႆၵေႃႈ တုၵ်ႉၵတိဢၼ်ဝႃႈၼႆႉ တိုၼ်းတေဢမ်ႇလႆႈထူပ်းလႃးလႃးဝႃႈ။ သုၵတိၼႂ်းလေႃးၵၼႆႉသင် သုၵတိၼႂ်းလေႃးၵုတ်ႉတရႃႇၼႆႉသင်ၼႆႉ တိုၼ်းတေလႆႈႁပ်ႉဢႃႈ။ ၵွပ်ႈပိူဝ်ႈဝႃႈ ပေႃးပဵၼ်ဢရိယႃႇ ပဵၼ်သေႃးတႃႇပၼ်ႇယဝ်ႉၼႆႉ မၼ်းၶႃႈသတ်းတပႄႉ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢပႄႇသီႇၽုမ်ႇမိၼႆႉ မၼ်းတိုၼ်းတေဢမ်ႇမႃးၵႄႇပတိသၼ်ႇထေႇၼႃႇ။ ဢရိယႃႇၼႆႉ ပဵၼ်ၵေႃႉၵႂႃႇတၢင်းၼႃႈ ပွၵ်ႈၶိုၼ်းတၢင်းလင် ပေႃးတၢႆယဝ်ႉ ပဵၼ်ၶုၼ်ၽီၼၢင်းၽီယဝ်ႉ။ ပေႃးပဵၼ်ၶုၼ်ၽီၼၢင်းၽီယဝ်ႉၼႆၵေႃႈ ၶိုၼ်ႈတီႈၼႆႈၵေႃႈ ၵမ်းၼႆႉ ထႅင်ႈၸဵတ်းၸၢတ်ႈ ၸင်ႇလႆႈဢဝ်ၼိပ်ႉပၢၼ်ႇလူး။ ၼႂ်းလေႃးၵၼႆႉၵေႃႈ တေလႆႈဝႃႈ တဵမ်ထူၼ်ႈၼႃႇ။ ပႆႇၶႂ်ႈမိူဝ်းတိူဝ်ႉၼႆၵေႃႈ မၼ်းၵေႃႈပျေႃႇယူႇၼႂ်းၸၼ်ႉၽီႁူၵ်းၶူင်း သုတ်းလိူဝ်သေၼၼ်ႉၵေႃႈ ၶိုၼ်ႈၵႂႃႇမိူင်းသၢင် ၵႂႃႇဢဝ်ၼိပ်ႉပၢၼ်ႇမိူင်းသၢင် ၶႅမ်ႉမိူဝ်း ပေႃးၶႂ်ႈပူၼ်ႉတၢင်းတုၵ်ႉၶ ႁႂ်ႈထိုင်သုၶ။ သုၶမၼ်းမီးသွင်သုၶၼႃႇ၊ သုၶၼႂ်းလေႃးၵၵေႃႈတေလႆႈ၊ သုၶၼႂ်းလေႃးၵုတ်ႉတရႃႇၼႆၵေႃႈလႆႈ။ ပေႃးၼႂ်းလူၵ်ႈလေႃးၵၼႆႉ ဢၼ်ၼႆႉမၼ်းမျၢတ်ႈလိူဝ်ပိူၼ်ႈမူတ်းၼႃႇ။ လွင်ႈတၢင်းပျေႃႇ ဢရိယႃႇဝႃႈၼၼ်ႉ ၶုၼ်ၵေႃႈဢမ်ႇတႅၵ်ႈလႆႈဝႃႈ၊ ၶိုဝ်းပဵၼ်ၶုၼ်ၸၵ်ႉၵဝတိရႃႇၸႃႇၼႆၵေႃႈ ဢမ်ႇပဵၼ်လႆႈဝႃႈ။ မၼ်းဢမ်ႇတႅၵ်ႈလႆႈၼၼ်ႉၼႃႇ ဢၼ်ပျေႃႇမၼ်းၼႃႇ လွင်ႈဢရသႃႇမၼ်းၼႃႇ။ ၶိုဝ်းလႆႈပဵၼ်ၶုၼ်ၽီၵူႈပုင်ႇပုင်ႇၼႆၵေႃႈ ၶုၼ်ၽီၼၼ်ႉၵေႃႈ ယင်းဢမ်ႇပႆႇတႅၵ်ႈလႆႈဝႃႈ။ ၶိုဝ်းလႆႈပဵၼ်ၶုၼ်သၢင်ၼႆ ဢုပ်ႉၼႂ်းၵုၼ်ၸုမ်ႇပူႇတီႇပီႇ ဢုပ်ႉၼႂ်းသၸ်ႉၸဝႃႇလ တင်းမူတ်းတင်းသဵင်ႈၼႆၵေႃႈ ဢမ်ႇပႆႇၶိုတ်းပဵၼ်ဢရိယႃႇတူၺ်းဝႃႈ။ ၼႆႉ တၢင်းပျေႃႇမၼ်းၼႃႇ ပဵၼ်ၶုၼ်ၽီၶုၼ်သၢင် ဢမ်ႇပႆႇၶိုတ်းပဵၼ်ဢရိယႃႇတူၺ်းၼႃႇ။ ဢရသႃႇဝႃႈၼၼ်ႉ မၼ်းငၢႆႈငၢႆႈ ၶိုၼ်ႈၵႂႃႇ တေႃႇထိုင်ပေႃးထိုင်မၵ်ႉထိုင်ၽူဝ်ႇ ထိုင်ၼိပ်ႉပၢၼ်ႇ ၼႆႉၵေႃႈ ယဵၼ်ၵေႃႈ ၵေႃႈႁႃတီႈဝႃႈ မၼ်းဢမ်ႇမီးသတိ ပူၼ်ႉတၢင်းတုၵ်ႉၶတႄႉ။ ပေႃးဢဝ်ၵူၼ်းယူဝ်းယူဝ်း ၵူၼ်းမၼ်းပႆႇႁၼ်တြႃးတႄႉတႄႉၼႆၵေႃႈ မၼ်းၵေႃႈဢပျေႃႇၼႃႇ။ ႁဝ်းဝႃႈ သုၵ်ႉၼႂ်းလေႃးၵလႄႈ သုၵ်ႉၼႂ်းလေႃးၵုတ်ႉတရႃႇ ထႅင်ႈ တၢႆၵေႃႈ သမ်ႉၵႂႃႇပဵၼ်ၶုၼ်ၽီၼၢင်းၽီ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ၵမ်းၼၼ်ႉ သုတ်းမႃးထိုင်ဢႃႇယုဢသၢၵ်ႈ သုတ်းသဵင်ႈၵႂႃႇ ၼႂ်းၽဝၸဵတ်းၸၢတ်ႈယဝ်ႉ သမ်ႉတေလႆႈမၵ်ႉလႆႈၽူဝ်ႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ သုၶၼႂ်းလေႃးၵလႄႈ လေႃးၵုတ်ႉတရႃႇ တဵမ်တဵမ်ထူၼ်ႈထူၼ်ႈ။ ပိူဝ်ႈၵႃႈပိူၼ်ႈတေႁႃတြႃးၵႂႃႇတႄႉတႄႉၼႆႉ မၼ်းသမ်ႉပဵၼ်တၢင်းတုၵ်ႉၶၼၼ်ႉၵေႃႈဝႃႈၼၼ် မၼ်းၼၢၼ်းတၢႆၼႃႇ။ ပျေႃႇၼႆႉတႄႉၵေႃႈ ၵိၼ်ဢၼ်ၵဝ်ႇဢၼ်လဵဝ်ၵေႃႈ ႁၵ်ႉၼင်ႇၵဝ်ႇဢႃႈ ဢိမ်ႇၼင်ႇၵဝ်ႇဢႃႈ။ ပေႃးႁႃတြႃးဝႃႈ ပေႃးဢမ်ႇဢဝ်တႃႇတြႃးဝႃႈၼႆႉ မၼ်းဢမ်ႇမီးဢၼ်တႅၵ်ႈၶဝ် ၼႂ်းလေႃးၵၼႆႉ။ ပေႃးဝႃႈ ၽိုၵ်းတႃႇတေပဵၼ်ဢရိယႃႇၼႆႉ ၼမ်ႉမျၢတ်ႈမၼ်းၼႆႉ တၢၼ်ႇၼၼ်ႉၼႃႇ ႁဝ်းဝႃႈၸၼ်ႉလဵဝ်ၵၼ်ၼႃႇ။ ၼႆၵေႃႈ ပေႃးႁဝ်းလႆႈထွမ်ႇလႆႈယိၼ်းယဝ်ႉၵေႃႈ တေလႆႈဝႃႈ တူဝ်ၶတ်းၸႂ်တႄႉတႄႉ ႁဝ်းၸင်ႇတေလႆႈပူၼ်ႉတၢင်းတုၵ်ႉၶ ထိုင်သုၶတႄႉ ပဵၼ်ၸဝ်ႈပဵၼ်ၶုၼ်ပဵၼ်ၸွမ်မၼ်းဝႃႈၼၼ်။ ပေႃးမၼ်းသုတ်းယဝ်ႉၵေႃႈ တူၵ်းတိၵ်းတိၵ်းၼႃႇ ပဵၼ်ၶုၼ်ၽီၵေႃႈၼၼ်ႉၼႃႇ တၢႆၵေႃႈတူၵ်းၶိုၼ်းတိၵ်းတိၵ်းဢႃႈ။ လႄႈၵေႃႈ ပေႃးပဵၼ်ဢရိယႃႇၼႆႉ သမ်ႉပဵၼ်ၼၼ်ဝႃႈ ပေႃးတၢႆၵေႃႈၶိုၼ်းတိၵ်းတိၵ်းဝႃႈ ပေႃးပဵၼ်ဢရိယႃႇ ပေႃးပဵၼ်ၽီဢရိယႃႇ ၵူၼ်းဢရိယႃႇၼႆႉ ပေႃးပဵၼ်ပုထုဇၼ်ႇၼႆႉ ပေႃးတၢႆမိူင်းၽီ ပွၵ်ႈၶိုၼ်းမႃး ဢပႄႇသီႇၽုမ်ႇမိ၊ တၢႆပဵၼ်ၵူၼ်း ပွၵ်ႈၶိုၼ်း ဢပႄႇသီႇၽုမ်ႇမိ၊ တၢႆပဵၼ်သၢင်ၼႆႉ ပွၵ်ႈၶိုၼ်း ဢပႄႇသီႇၽုမ်ႇမိဝႃႈ။ ဝေႇလႃႇ ပေႃးပဵၼ်ဢရိယႃႇၼႆႉ သမ်ႉၸႂ်ႈ၊ ပေႃးတၢႆယဝ်ႉၼႆႉ ၶိုၼ်ႈတိၵ်းတိၵ်းဝႃႈၼႆ။ ၶိုၼ်ႈၸၼ်ႉၼိုင်ႈ ဢဝ်ၸၼ်ႉသွင် ၸၼ်ႉသွင် ၸၼ်ႉသၢမ် ၸၼ်ႉသီႇ ဢလူဝ်ႇၵၢင်ၸႂ် ၶႂ်ႈမိူဝ်းလႂ်ၵေႃႈ မိူဝ်းလႆႈငၢႆႈငၢႆႈဝႃႈ။ ဢၼ်ၼႆႉႁဝ်းဝႃႈ ပိူင်တႅၵ်ႈမၼ်း ပေႃးတၢႆယဝ်ႉၼႆႉ ၵႂႃႇယူႇမိူင်းၸတုၼႆႉ မႁႃႇရႃႇၸိၵၼႆႉ ပေႃးဢသၢၵ်ႈၸတုမႁႃႇရႃႇၸိၵ သဵင်ႈယဝ်ႉ 500 ပီတိပ်ႉၼၼ်ႉ သမ်ႉၶိုၼ်ႈၵႂႃႇမိူင်းတႃႇဝတိင်ႇသႃႇ 1000 ပီတိပ်ႉ ၶိုၼ်ႈၵႂႃႇထႅင်ႈ ပေႃးတၢႆ 1000 ပီတိပ်ႉ ဢဝ်ၶိုၼ်ႈၵႂႃႇမိူင်းယႃႇမႃႇ ထႅင်ႈ 2000 ပီ၊ တၢႆမိူင်းယႃႇမႃႇ ၶိုၼ်ႈၵႂႃႇမိူင်းတုသိတႃႇ 4000 ပီတိပ်ႉ၊ တၢႆမိူင်းတုသိတႃႇ ၶိုၼ်ႈၵႂႃႇမိူင်းပရိၼိမိတသဝသဝတီႇ 8000 ပီတိပ်ႉ၊ ၶိုၼ်ႈၵႂႃႇမိူင်းၽီၸၼ်ႉႁူၵ်း ထႅင်ႈ ပေႃးတၢႆဢဝ်ၼႂ်းမိူင်းပရိၼိမိတသဝသဝတီႇ ၼႂ်းၼိမ်ႇမႃႇၼရတိ ပရိၼိမိတသဝသဝတီႇၼႆႉ ၼႂ်းၼိမ်ႇမႃႇၼရတိၼႆႉ 8000 ပီတိပ်ႉ၊ ပရိၼိမိတသဝသဝတီႇၼႆႉ 16000 တိပ်ႉၼႃႇ ၶိုၼ်ႈတိၵ်းတိၵ်းၼႃႇ။ ၼႆႉႁဝ်းဝႃႈလွင်ႈမၼ်းၼႃႇ မဵဝ်းၼႆႉမၼ်းပဵၼ်လႆႈ ၵွပ်ႈပိူဝ်ႈပဵၼ်ပုထုၸၼ်ႇၼႃႇ ပဵၼ်ဢရိယႃႇၼႆႉပဵၼ်လႆႈယူႇ။ ၵွပ်ႈပိူဝ်ႈဝႃႈမၼ်းပဵၼ်တြႃး မၼ်းလႆႈတြႃး တႃႇတေပွၵ်ႈၶိုၼ်းမႃးပဵၼ်မီးဢႃႈ။ ပေႃးမီးၵေႃႈ မၼ်းလူဝ်ႇၶိုၼ်ႈတီႈ တီႈၼၼ်ႈၼႃႇ။ တေႃႇထိုင်ၵႂႃႇထိုင်မိူင်းသၢင် ၵႂႃႇမိူင်းၼိပ်ႉပၢၼ်ႇ မိူင်းသၢင်ၼႆႉ မၼ်းၵေႃႈဢဝ်မိူင်းၼိပ်ႉပၢၼ်ႇၼႆႉ မိူင်းၽီပဵၼ်ၸိူင်ႉၼႆၵေႃႈမီး။ ပေႃးဢိမ်ႇပေႃးဝိူဝ်ႇဢဝ်ၼႆၵေႃႈ ၽြႃးပဵၼ်ၸဝ်ႈပွင်မႃးၵေႃႈ ထွမ်ႇတြႃးၵေႃႈ ႁဵတ်းတြႃး ၶိုၼ်ႈၸၼ်ႉပဵၼ်တြႃးၵႂႃႇ ပဵၼ်ရႁၢၼ်းတႃႇၵႂႃႇၼႆၵေႃႈမီး။ မၢင်ၵေႃႉမၼ်းထႃႈဝၢင်းလႆႈၼႂ်းဢႃႇယုင်ႇၵႃႇမၵုင်ႇ မၼ်းယင်းတိုၵ်ႉမီးၸႂ်ၵူဝ်ၸႂ်မႄးယူႇ ၼႆၵေႃႈ မၼ်းၵေႃႈလဵၼ်ႈယူႇၼႂ်းဢႃႇယုင်ႇၵႃႇမၵုင်ႇ ၼႂ်းပုင်ႇပီႈႁူၵ်းပုင်ႇၼႆႉ ၵူၺ်းၵႃႈမၼ်းလူင်းလႆႈ မၼ်းတေၶိုၼ်ႈ ပေႃးမၼ်းဢိမ်ႇဝိူဝ်ႇၸၢၼ်ႈ လွင်ႈၽူဝ်လွင်ႈမေး မၼ်းၸင်ႇတေၶိုၼ်ႈၵႂႃႇမိူင်းသၢမ်။ ပေႃးဢိမ်ႇဝိူဝ်ႇ လွင်ႈမီးယုၵ်ႉၼၢမ်ႇၶၼ်ႇထႃႇ ဢိမ်ႇဝိူဝ်ႇၶၼ်ႇထႃႇယဝ်ႉၼႆ မၼ်းၸင်ႇတေႁွတ်ႈၼိပ်ႉပၢၼ်ႇ။ လႄႈၼႆႉ မၼ်းတေပူၼ်ႉတၢင်းတုၵ်ႉၶထိုင်သုၶတႄႉ။ တႃႇတေပူၼ်ႉတၢင်းတုၵ်ႉၶထိုင်သုၶတႄႉ ဝႃႈၼၼ်ၼႆၵေႃႈ ႁဝ်းၵေႃႈ လိူဝ်သေသဵၼ်ႈတၢင်းဢရိယမၵ်ႉၵပႅတ်ႇပိူင် ဢဝ်ၺၢၼ်ႇပိင်ႇၺႃႇၼမ်းၼႃႈ ပိင်ႇၺႃႇသီႇလသမႃႇထိၼမ်းၼႃႈ ဢၼ်ၼႆႉတေႁွတ်ႈလႆႈ။ ၸွင်ႇဝႃႈ ပေႃးၶႂ်ႈပူၼ်ႉတၢင်းတုၵ်ႉၶ ပေႃးၶႂ်ႈမၼ်ႈၵိုမ်းၼႆၼႃႇ လူဝ်ႇႁူႉၸၵ်းတီႈဢၼ်မၼ်ႈ မၼ်ႈၵိုမ်း။ ပေႃးၶႂ်ႈပဵၼ်သုၶတႄႉ ၶႂ်ႈထူပ်းၺႃးတၢင်းသုၶ သၼ်ႇတိသုၶတႄႉ လူဝ်ႇႁူႉၸၵ်းတုၵ်ႉၶ။ ပေႃးၶႂ်ႈလႆႈဢမတထႃႇတႄႉၼႆ လႆႈႁူႉၸၵ်းဢၼတ်ႉတ။ ပေႃးႁဝ်းဢမ်ႇႁူႉၸၵ်း လွင်ႈတၢင်းဢၼ်ဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတၼႆၼႃႇ တႃႇႁဝ်းတေလႆႈလွင်ႈတၢင်းမၼ်ႈၵိုမ်းဢမ်ႇလႆႈ။ ၸိူဝ်းတီႈႁဝ်းယင်းဢမ်ႇႁူႉလွင်ႈမၼ်းၼႃႇ ႁဝ်းတေလႆႈမႃးၸိူင်ႉ ဢၼ်ႁဝ်းၶႂ်ႈပူၼ်ႉလွင်ႈတၢင်းတုၵ်ႉၶ ႁဝ်းသမ်ႉဢမ်ႇႁူႉတုၵ်ႉၶ ဢမ်ႇၶႂ်ႈထူပ်း ဢမ်ႇၶႂ်ႈၺႃးတုၵ်ႉၶ ဢမ်ႇၶႂ်ႈႁၼ်ၸဵပ်း ဢမ်ႇၶႂ်ႈလႆႈၸဵပ်း ဢမ်ႇၶႂ်ႈထူပ်းၸဵပ်း တႃႇႁဝ်းတေလႆႈဢၼ်သုၶၼႆႉ မၼ်းတိုၼ်းဢမ်ႇလႆႈ။ ႁဝ်းသမ်ႉဢမ်ႇႁူႉႁၼ်သၽေႃးမၼ်းပဵၼ်ဢၼတ်ႉတၼႆ တႃႇတေလႆႈမႃးဢမတ မၼ်းဢမ်ႇလႆႈ။ လႄႈၸင်ႇဝႃႈ ပေႃးႁဝ်းၶႂ်ႈလႆႈမၼ်ႈၵိုမ်းၵေႃႈ ႁဝ်းလူဝ်ႇႁႃတီႈဢၼ်ႁူႉၸၵ်းဢၼ်တီႈမၼ်းမၼ်ႈၵိုမ်း။ ပေႃးၶႂ်ႈပဵၼ်သၼ်ႇတိသုၶတႄႉၼႆၵေႃႈ လူဝ်ႇႁူႉၸၵ်းတုၵ်ႉၶ။ ပေႃးၶႂ်ႈလႆႈဢမတထႃႇတႄႉၼႆၵေႃႈ လူဝ်ႇႁူႉၸၵ်းဢၼတ်ႉတ။ တႄႉဝႃႈ ငဝ်ႈမၼ်းၼႆႉ မၼ်းပဵၼ်ဢၼတ်ႉတၼၼ်ႉၼႃႇ။ တႃႇတေတႅတ်ႈတႄႉ ဢၢပ်ႇႁူဝ်ငဝ်ႈၵိလေႇသႃႇလူင်ၼႆႉ ပဵၼ်ဢၼတ်ႉတ။ ပေႃးဢၼတ်ႉတ တတ်းပႅတ်ႈ ဢၼတ်ႉတပႅတ်ႈယဝ်ႉၼႆၵေႃႈ ဢမတၵိူတ်ႇၶိုၼ်ႈ သုၶၵိူတ်ႇၶိုၼ်ႈ ၼိၸ်ႉၸၵိူတ်ႇၶိုၼ်ႈၼႃႇ။ ပေႃးလီဝႃႈတႄႉ ပေႃးၵၢၼ်ႁဵတ်းမၼ်းတႄႉတႄႉၼၼ်ႉ ပေႃးဢၼတ်ႉတတတ်းပႅတ်ႈဢတ်ႉတယဝ်ႉၼႆၵေႃႈ ဢမတၵေႃႈၵိူတ်ႇၵမ်းလဵဝ်၊ ၸႂ်ဢမတဢၼ်ဝႃႈၼၼ်ႉ ၵိူတ်ႇၶိုၼ်ႈၵမ်းလဵဝ်ဢႃႈ။ ပေႃးၵိူတ်ႇၶိုၼ်ႈယဝ်ႉၼႆၵေႃႈ သုၶၵေႃႈၵိူတ်ႇၶိုၼ်ႈၵမ်းၼၼ်ႉၵမ်းလဵဝ်ဢႃႈ၊ တုၵ်ႉၶလပ်းၵႂႃႇ။ ပေႃးလီဝႃႈတႄႉ ဢတ်ႉတတတ်း တုၵ်ႉၶလပ်း ဢၼိၸ်ႉၸသုတ်း ပဵၼ်ၸိူင်ႉၼၼ်ၼႃႇ။ ပေႃးလၢႆးႁဵတ်းမၼ်းတႄႉတႄႉ ပေႃးဢမတၵိူတ်ႇယဝ်ႉ သၼ်ႇတိသုၶၵိူတ်ႇယဝ်ႉၼႆၵေႃႈ ၼိၸ်ႉၸဢၼ်ဝႃႈၼၼ်ႉၵေႃႈၵိူတ်ႇၶိုၼ်ႈ။ ဢမ်ႇမီးဢႃႈ လွင်ႈတၢင်းပဵၼ်ပဵၼ်လူႉလူႉ လွင်ႈတၢင်းတုၵ်ႉၶဢၼ်ဝႃႈၼၼ်ႉ လွင်ႈတၢင်းတီႈဝႃႈမၼ်းပဵၼ်ဢၼတ်ႉတ ၵိူတ်ႇၶိုၼ်ႈတင်ႈယူႇ လူႉၵႂႃႇၼႆႉ မၼ်းဢမ်ႇမီး မၼ်းၵိုတ်းပႅတ်ႈမႃးမူတ်းဢႃႈ။ တၢင်းမီးၼင်ဢမ်ႇမီး တၢင်းၼႃႈဢမ်ႇမီး မီးသၽႃႇဝပိူင်တႄႉၵူၺ်း တီႈမၼ်းပဵၼ်ယူႇ ၸႂ်ပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်း မီးလွင်ႈတၢင်းၸႂ်ၽူင်ႉၸႂ်ပိမ်ႇ ပူၼ်ႉတၢင်းၼႆႉတၢင်းၼႃႈ ႁွင်ႉဝႃႈမၼ်းပဵၼ်ဢမတ။ ဢၼ်ၼၼ်ႉၼႃႇ ၸင်ႇလီဝႃႈ ပူၼ်ႉတၢင်းတုၵ်ႉၶတႄႉ ထိုင်တၢင်းသုၶတီႈၵတ်းယဵၼ်။ ပေႃးႁႃၸိူင်ႉၼၼ်ၼႆႉ မၼ်းပဵၼ်လွင်ႈတၢင်းသုၶတီႈဢမ်ႇမေႃလူႉ ဢမ်ႇမေႃလႅဝ်။ မၼ်းပဵၼ်သုၶတႄႉ ပဵၼ်သၼ်ႇတိသုၶတႄႉ မၼ်းဢမ်ႇမီးဢၼ်မႃးယႃႉမႃးၵဝ်း ၸင်ႇလႆႈဝႃႈ မၼ်းပဵၼ်သၼ်ႇတိသုၶ။ ၼႆႉ ၵူၼ်းႁဝ်းၼႂ်းလေႃးၵၼႆႉ ၽႂ်ၵေႃႈၶႂ်ႈႁႃၼႆၵူၺ်းလူး၊ ၶႂ်ႈပူၼ်ႉတၢင်းတုၵ်ႉၶ ၶႂ်ႈထိုင်သုၶၼႃႇ။ ဢၼ်တုၵ်ႉၶမႃးၼႆႉ ၽႂ်ၵေႃႈဢမ်ႇၶႂ်ႈထူပ်းၶႂ်ႈၺႃး၊ ၵူၺ်းၵႃႈ ပေႃးႁႃဢမ်ႇၸပ်းလၢႆးၸပ်းမဵဝ်းမၼ်းၼႆၵေႃႈ သမ်ႉၶိုၼ်းလီတုၵ်ႉၶယူႇၼႆတိၵ်းၵူၺ်း။ ၸင်ႇဝႃႈ ပေႃးၶႂ်ႈႁႃၸပ်းလၢႆးၸပ်းမဵဝ်းမၼ်းၼႆၵေႃႈ ႁဝ်းၵေႃႈလူဝ်ႇမႃးႁဵတ်းၵၢၼ်တြႃး။ ယႃႇပေၵူဝ်ၸဵပ်း ယႃႇပေၵူဝ်တုၵ်ႉၶ၊ တေလႆႈႁူႉၸၵ်းတုၵ်ႉၶသဵတ်ႈၸႃႇ။ ဢၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တုၵ်ႉၶ။ ႁဵတ်ႇႁၢင်ႈဢဝ် ဢၵျွင်းတီႈႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်တၼ်ႁႃ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်။ သဵၼ်ႈတၢင်းတႃႇတေႁဵတ်းႁႂ်ႈဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇၼၼ်ႉ ပဵၼ်ပိၺ်ႇၺႃႇ သီႇလ သမႃႇထိ။ ပေႃးႁဵတ်ႇႁၢင်ႈဢဝ်ဢၵျွင်းတုၵ်ႉၶ လပ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ ၼိရေႃးထသဵတ်ႈၸႃႇ ႁွင်ႉဝႃႈ ၽွၼ်းဢၵျူဝ်းသုၶ ႁွင်ႉဝႃႈ ၼိပ်ႉပၢၼ်ႇၼႆႉၵတ်းယဵၼ် ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆၼၼ်ႉၼႆၵေႃႈ ၽုတ်းပေႃႇမႃးၵမ်းလဵဝ်။ ပေႃးဢမ်ႇမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆၵေႃႈ ဢမ်ႇတုၵ်ႉၶ။ ပေႃးယင်းတိုၵ်ႉတေမီးလွင်ႈတၢင်းၵိူတ်ႇထဝ်ႈပဵၼ်တၢႆယူႇၵေႃႈ ဢမ်ႇပူၼ်ႉတၢင်းတုၵ်ႉၶ။ ၵွပ်ႈပိူဝ်ႈၼၼ် ပေႃးၶႂ်ႈပူၼ်ႉတၢင်းတုၵ်ႉၶၼႆၵေႃႈ ႁဝ်းလူဝ်ႇမႃးႁႃတြႃးတီႈဢၼ်ဢမ်ႇၵိူတ်ႇ။ ပေႃးမီးၵိူတ်ႇ ဢၼ်ဢမ်ႇၵိူတ်ႇၵေႃႈမီး၊ ႁဝ်းလူဝ်ႇမႃးႁႃတြႃးတီႈဢၼ်ဢမ်ႇထဝ်ႈ၊ ပေႃးမီးထဝ်ႈ ဢၼ်ဢမ်ႇထဝ်ႈၵေႃႈမီး၊ ႁဝ်းလူဝ်ႇမႃးႁႃတြႃးတီႈဢၼ်ဢမ်ႇၸဵပ်းဢမ်ႇၶႆႈ၊ ပေႃးမီးၸဵပ်းမီးၶႆႈ ဢၼ်ဢမ်ႇၸဵပ်းဢမ်ႇၶႆႈၵေႃႈမီး၊ ႁဝ်းလူဝ်ႇမႃးႁႃတြႃးတီႈဢမ်ႇတၢႆ၊ ပေႃးမီးတၢႆ ဢၼ်ဢမ်ႇတၢႆၵေႃႈမီးၼႆ။ သင်ဝႃႈဢၼ်ဢၼတ်ႉတၼႆႉ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ပေႃးႁူႉၸၵ်းဢၼတ်ႉတ။ ဢၼ်ဢွၼ်ႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ၵွပ်ႈပိူဝ်ႈဢတ်ႉတ ဢဝ်ၵိူတ်ႇ ဢဝ်ထဝ်ႈ ဢဝ်ပဵၼ် ဢဝ်တၢႆၼႆႉ။ ပေႃးႁူႉၸၵ်းဢၼတ်ႉတယဝ်ႉၼႆၵေႃႈ ႁဝ်းတေပူၼ်ႉလွင်ႈတၢင်းသဵၼ်ႈတၢင်း ၼႂ်းလေႃးၵၼၼ်ႉ ၶဝ်ႈၵႂႃႇပဵၼ်ၸၼ်ႉလေႃးၵုတ်ႉတရႃႇ။ ၸၼ်ႉလေႃးၵုတ်ႉတရႃႇၼၼ်ႉ ဢမ်ႇၵိူတ်ႇထဝ်ႈပဵၼ်တၢႆ ႁွင်ႉဝႃႈပဵၼ်ထမ်ႇမတြႃး တႃႇတေပဵၼ်ၶိူင်ႈလၢင်ႉၼၢၵ်ႈလႄႈ ၸႂ်ႉတိုဝ်းၵမ်ၵႂႃႇၼႆႉ ပဵၼ်တြႃး။ ပေႃးၵႂႃႇထိုင်တီႈႁွတ်ႈၵႂႃႇၼႆႉ မၼ်းတေလႆႈဢမတ ဢမတထၢတ်ႈၼႆႉ။ ၵွပ်ႈပိူဝ်ႈၼၼ်ၼႆႉၵေႃႈ ဢဝ်ၺၢၼ်ႇပိၺ်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် သမ်ႇမႃႇတိတ်ႉထိ ႁၼ်ၸဵပ်း၊ သမ်ႇမႃႇသင်ႇၵပ်ႉပ ဝူၼ်ႉၸဵပ်းပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉတုၵ်ႉၶပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇတူင်ႉတွၼ်ႈၼိတ်ႉသၢၼ်ႇ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၵႅၼ်ႇတူင်ႉတွၼ်ႈၼိတ်ႉသၢၼ်ႇၼႆႉ ပဵၼ်ဢၼတ်ႉတ၊ သမ်ႇမႃႇတိတ်ႉထိ ႁၼ်ဝႃႈ ဢမ်ႇၸႂ်ႈႁူဝ်ၵေႃႈ ဢမ်ႇၸႂ်ႈၶႃၵေႃႈ ဢမ်ႇၸႂ်ႈမိုဝ်းၵေႃႈ ဢမ်ႇၸႂ်ႈတူဝ်ၵေႃႈ ဢမ်ႇၸႂ်ႈၸႂ်ၵေႃႈ ဢမ်ႇၸႂ်ႈၸဵပ်းၵေႃႈ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁဝ်းဝူၼ်ႉ တေႃႇထိုင် ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉ ပေႃးသုတ်းသဵင်ႈၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းသဵင်ႈၵဵင်ႈႁၢႆၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈၼႃႇ။ သႃႇထု သႃႇထု သႃႇထု။